ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆးမႂ်ႇ ၶိုၼ်ႈမႃးဝၼ်းၼိုင်ႈ 8 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝၼ်းၼိုင်ႈ 7 ၶမ်ႈ၊ ပီၶရိတ်ႉ ဝၼ်းထီႉ 29 လိူၼ်သိပ်ႉပႅတ်ႇ ပီ 2025 ၼႂ်းပၢင်သၢင်ႈတိုၵ်းၶွမ်ႇတြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃၼီႇဝထမ်းဢၼတ်ႉတ ၶေႃႈၵႂၢမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူင် လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၽူင်း ၼႆႉၵေႃႈ ႁွတ်ႈထိုင်မႃး ၵမ်းၼႆႉၸဝ်ႈ ပဵၼ်ဝၼ်းထူၼ်ႈ 10 တီႈႁဝ်းတေလႆႈယၢင်ႈတၢင်းၶဝ်ႈသူးၼိပ်ႉပၢၼ်ႇ ၶၢဝ်းတၢင်း 2 ၼႃႇရီႇ တင်ႈတႄႇ 4 မူင်း တေႃႇထိုင် 6 မူင်း။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈမိူၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပႂ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႆၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ႁဝ်းႁႆႈႁႆႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ ၸင်ႇႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ သင်ဝႃႈဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈ ၸႂ်ႁဝ်းၶဵင်ႈ၊ တူဝ်ယွၼ်ႇယၢၼ်းၵေႃႈ ၸႂ်ႁဝ်းယွၼ်ႇယၢၼ်း။ ပေႃးယၢမ်းၼႆႉၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိူၼ်ႈယၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈၶိုၼ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိူၼ်ႈယၢၼ်ႇပိင်ႇၺႃႇ ယၵ်ႉပႆလိၼ်ၼေႃႈ ဢႃႇသႆႇႁဵၼ်းႁဝ်းၼၼ်ႉ ဢၼ်လႂ်သဵၼ်ႈ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁဝ်းမေႃဝၢင်းပဵၼ်ဢၼတ်ႉတၼႆႉ။ ဢၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတၼႆႉၵေႃႈ ၶိုၼ်းလႆႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း မီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈ ဢၼ်သၽေႃးတီႈမၼ်းဢမ်ႇမူးပိူင်လႆႈ ဢဝ်တႄႉတႄႉ ၸိူဝ်းဢဝ်တေႃႇပႆတီႈၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း ပဵၼ်ႁဝ်း ပိူင်ၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၼႆၵေႃႈ တေလႆႈတၢႆ။ ဢၼ်ၼႆႉမၼ်းပဵၼ်လွင်ႈတၢင်းသဵတ်ႈၸႃႇ လွင်ႈတၢင်းတီႈမၼ်းမီးတႄႉပဵၼ်တႄႉ ဢမ်ႇမီးၽႂ်လွတ်ႈဝႆႉလႆႈ။ ႁူႉၵိူတ်ႇမႃးၵေႃႈ တိုၼ်းတေထဝ်ႈ၊ ႁူႉထဝ်ႈၵေႃႈ တိုၼ်းတေပဵၼ်၊ ႁူႉပဵၼ်ၵေႃႈ တိုၼ်းတေတၢႆ၊ ႁူပ်ႉၺႃးၵေႃႈ ႁူႉဝႃႈ တိုၼ်းတေလႆႈၽၢတ်ႇ။ ၵွပ်ႈၼၼ် ဢၼ်ႁဝ်းထုၵ်ႇလီႁူႉၼၼ်ႉၼႆႉ ဢၼ်မၼ်းမၢၼ်ႇမႅၼ်ႈလိူဝ် သဵတ်ႈၸႃႇတြႃးၼႆႉ ဢမ်ႇမီးဢၼ်လႂ်။ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ လွင်ႈတၢင်းႁဝ်းလႆႈမႃးၵိူတ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ လႆႈဝႃႈႁဝ်းလႆႈမႃးၵွင်ၼၵ်းလူင် ၵွင်တုၵ်ႉၶလူင်။ ၵွပ်ႈၼၼ်ၼင်ႇ ယႃႇပေသူးတွင်းမုင်ႈမွင်း ဢၼ်လႂ်ထႅင်ႈယဝ်ႉ။ ၵွပ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းပေႃးတေမေႃဢိမ်ႇပိူဝ်ႇၸၢၼ်ႈ လွင်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပေႃးႁဝ်းဢမ်ႇႁဵၼ်းႁူႉ သၽႃႇဝပိူင်တႄႉမၼ်းၼႆၸိုင် ႁဝ်းၵေႃႈ ႁဝ်းတေၸူမ်းယူႇ ၸွမ်းမၼ်းယူႇတိၵ်းတိၵ်း ဢမ်ႇမေႃဢိမ်ႇ ဢၼ်လႂ်မၼ်းယူႇတိၵ်းတိၵ်း။ ၵွပ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်းပၢၵ်ႈၼႄဝႃႈ လွင်ႈတၢင်းႁဝ်းလႆႈၵိူတ်ႇမႃးၼႆႉ ပဵၼ်တုၵ်ႉၶ။ ပေႃးၵိူတ်ႇမႃးၵေႃႈထဝ်ႈ ပေႃးထဝ်ႈၵေႃႈပဵၼ် ပေႃးပဵၼ်ယဝ်ႉၵေႃႈတၢႆၼႆႉ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၸင်ႇဝႃႈ လွင်ႈတၢင်းႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပေႃးဢဝ်ၺၢၼ်ႇဝႃႈၼႆတႄႉၵေႃႈ ႁွင်ႉဝႃႈ ပဵၼ်ၽယၺၢၼ်ႇ။ ႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တုၵ်ႉၶၼႃႇ။ ႁဝ်းၵိူတ်ႇပဵၼ်ၵူၼ်းၵေႃႈ ဢၢပ်ႈမိူၼ်ၼင်ႇပျေႃႇဝႆႉ။ မၢင်ပွၵ်ႈ မိူဝ်ႈႁဝ်းတုၵ်ႉၶၼႆႉ ႁဝ်းတေဢမ်ႇပေႃးၶုၵ်းၸႂ်လႆႈ။ ႁဝ်းဢမ်ႇၶႂ်ႈဝူၼ်ႉထိုင်မၼ်းၼႃႇ။ ၵူၺ်းၵႃႈ လွင်ႈတၢင်းသုၶၼၼ်ႉၼႆၸိုင် ႁဝ်းၵေႃႈဝႆႈၽၢၼ်ႇ ဢၼ်လႂ်မႃး မၼ်းတေပျေႃႇမူၼ်ႈသိူဝ်းၸိူင်ႉႁိုဝ်ၼႆၵေႃႈ ဢမ်ႇပေႃးၶႂ်ႈ ဢဝ်လွင်ႈတၢင်းယၢပ်ႇမၼ်းမႃးဝူၼ်ႉ။ ႁဝ်းၶႂ်ႈလိုမ်းမၼ်းပႅတ်ႈ။ ပေႃးဝႃႈၼၼ် ၼႂ်းလွင်ႈတၢင်းတီႈမၼ်းပဵၼ်တႄႉမီးတႄႉ သၽႃႇဝတီႈမၼ်းပဵၼ်တႄႉမီးတႄႉၼၼ်ႉ ယိင်ႈႁဝ်းဝူၼ်ႉၵႂႃႇဝူၼ်ႉမႃးၼႆ တင်ႈတႄႇႁဝ်းႁူႉၵႂၢမ်းမႃးၼၼ်ႉၼႆသင် တေႃႇၼႆႉၵႂႃႇတၢင်းၼႃႈၼၼ်ႉၼႆသင် တုၵ်ႉၶဝႃႈၼႆႉ မၼ်းတိုၼ်းမိူၼ်ၼင်ႇငဝ်းယူႇၸွမ်းတူဝ်ႁဝ်း၊ ၵႂႃႇတၢင်းလႂ်ၵေႃႈ မိူၼ်ငဝ်းလႅၼ်ႈၸွမ်းႁဝ်း တေဢမ်ႇပူၼ်ႉလႆႈၼင်ႇၵဝ်ႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းယဝ်ႉဝႃႈမႃးယဝ်ႉႁၢႆႁႃႉ၊ ႁိုင်ႁိုင်မႃးၼိုင်ႈပွၵ်ႈႁႃႉ၊ ၼၼ်ႉၵေႃႈမႃးတီႈ မၼ်းတေမႃးထီႇထီႇႁႃႉၼႆ။ ပေႃးယင်းတိုၵ်ႉၵႂႃႇလႆႈပႆလႆႈၼႆတႄႉၵေႃႈ ႁဝ်းတေဢမ်ႇပေႃးႁၼ် ထီႇထီႇ ဢမ်ႇပေႃးႁၼ်တႄႉတႄႉ။ ပေႃးဝႃႈၼၼ် ပေႃးမႃးၼင်ႈယၵ်ႉတူၺ်းၼိုင်ႈၽိုၼ်ႉတူင်ႉၼႆႉ ႁဝ်းတေႁၼ်ဝႃႈ လွင်ႈၼႂ်းလေႃးၵလူင် ဢၼ်ဝႃႈၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ဢၼ်ႁဝ်းဝႃႈ ႁၵ်ႉၸိူဝ်ႉ ႁၵ်ႉၶိူဝ်း ႁၵ်ႉပီႈ ႁၵ်ႉၼွင်ႉ ႁၵ်ႉလုၵ်ႈ ႁၵ်ႉလၢင်း ႁၵ်ႉၽူဝ် ႁၵ်ႉမေး ႁၵ်ႉပီႈ ၸိူဝ်းၼႆႉ လႆႈဝႃႈႁဝ်းလႅၼ်ၼႆႉ ၵွပ်ႈပိူဝ်ႈသင် ပေႃးဝႃႈမၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉသၢၼ်ႇ ပေႃးသဵတ်ႈၸႃႇတြႃး တီႈဢၼ်မၼ်းမၢၼ်ႇ ႁွင်ႉပဵၼ်ပရမတ်ႉထသဵတ်ႈၸႃႇ ပေႃးၼင်ႈၵႂႃႇယဝ်ႉၼႆၸိုင် မၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုၼ်းယၢပ်ႇပဵၼ်လူႉ ပေႃးမၼ်းပေႃႇပဵၼ်မႃးယဝ်ႉၼႆၸိုင် မၼ်းၶၢၼ်ၸႂ်ၼႃႇ လိူဝ်ၸႂ်ၼႃႇ။ လွင်ႈတၢင်းၶၢၼ်ၸႂ်လႄႈလိူဝ်ၸႂ်ၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ တီႈဢၼ်ႁပ်ႉႁူႉလႆႈၵူႈၵေႃႉ။ ဢမ်ႇဝႃႈပႂ်ႉလဵၵ်ႉပႂ်ႉၼုမ်ႇ ဢမ်ႇဝႃႈထဝ်ႈဝႃႈၵႄႇဝႃႈၼုမ်ႇ ဢမ်ႇဝႃႈၵူၼ်းပီးၵူၼ်းယွမ် ဢမ်ႇဝႃႈဝုၼ်ၸဝ်ႈမႄႈၶၢဝ် ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇမီးၽႂ်တႃႇတေဝႄႈပူၼ်ႉလႆႈ လွင်ႈတၢင်းသဵတ်ႈၸႃႇတြႃးၼႆႉ။ ၵူၺ်းၵႃႈ ဢမ်ႇဝႄႈပူၼ်ႉလႆႈၼႆၼႆႉ ႁဝ်းတေႁဵတ်းႁိုဝ်လီလႃႇ။ ပေႃးတေဢဝ်ထမ်ႇမတႃႇၶွင်လူၵ်ႈလေႃးၵဝႃႈတႄႉၼႆၵေႃႈ မၼ်းလႆလွင်ႈၸွမ်းၼမ်ႉၸိူင်ႉၼၼ်။ ပေႃးႁဝ်းဢဝ်ၶေႃႈသင်ႇၵႂၢမ်းသွၼ် တီႈၽြႃးပဵၼ်ၸဝ်ႈႁဝ်း လႆႈႁူႉႁၼ်မႃး လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းသမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉလႄႈ ပေႃးႁဝ်းဢဝ်ၵၢၼ်ဢၼ်ၼႆႉႁဵတ်းၼႆၸိုင် ႁဝ်းၵေႃႈတိုၵ်ႉႁၼ်ၽိတ်းဝူၼ်ႉၽိတ်းယူႇ ယင်းတိုၵ်ႉၸူမ်းၵိူတ်ႇ ၸူမ်းထဝ်ႈ ၸူမ်းပဵၼ် ၸူမ်းတၢႆ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ။ ၵူၺ်းၵႃႈ ပေႃးႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႆၵေႃႈ တိုၼ်းတေလႆႈႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ လႄႈၵေႃႈ ဝၼ်းၼၼ်ႉၼႆႉ ပေႃးထိုင်မိူဝ်ႈဝၼ်းၵိူတ်ႇမႃး ၶူပ်ႇလွပ်ႈဝၼ်းၵိူတ်ႇမႃးၼႆႉ ႁဝ်းၵေႃႈတေဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ။ ဢၼ်မၼ်းၵိူတ်ႇၼႆႉပဵၼ်တုၵ်ႉၶၼႆႉ ႁဝ်းၵေႃႈတေဢမ်ႇပေႃးၶႂ်ႈၶဝ်ႈၸႂ် ဢမ်ႇပေႃးၶႂ်ႈပွင်ႇၸႂ်။ ဢၼ်ဝႃႈႁူမ်ၸူမ်းႁပ်ႉတွၼ်ႈဝၼ်းတၢႆၼႆႉတႄႉၵေႃႈ ဢၢပ်ႈတေဢမ်ႇမီးၽႂ်ႁဵတ်းၼင်ႇၵဝ်ႇ။ တီႈတႄႉၵိူတ်ႇၵေႃႈ မၼ်းၵေႃႈပဵၼ်တုၵ်ႉၶ တုၵ်ႉၶလိူဝ်ဢၼ်ၵူၼ်းတၢႆၵွၼ်ႇ။ ပေႃးၶႂ်ႈတၢႆၼႆႉ မၼ်းဝႆးၼႃႇလူး၊ ထိုင်ၶၢဝ်းယၢမ်းမၼ်းမႃးၵေႃႈ မၢင်ၵေႃႉၵေႃႈလႆႈၶၢမ်ႇ မၢင်ၵေႃႉဢမ်ႇလႆႈၶၢမ်ႇ၊ ပွၵ်ႈၵိုၵ်းၵၢင်ႉတၢႆၵႂႃႇ ၸိူင်ႉၼႆၵေႃႈမီး။ ၵူၺ်းၵႃႈ ဢၼ်မၼ်းၵိူတ်ႇၼၼ်ႉၼႃႇ ၵွပ်ႈပိူဝ်ႈၼၼ်ၼႆၸိုင် တီႈၽြႃးပဵၼ်ၸဝ်ႈႁေႃးဝႆႉ ၼႂ်းပုတ်ႉထဝႃႇၸႃႇ ၼႂ်းဝႃႇတၽြႃးပဵၼ်ၸဝ်ႈႁေႃးဝႆႉၼႆႉ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ တိုၼ်းႁူႉတီႈလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်း လႆႈႁဵတ်းလီၼႆၵေႃႈ တေလႆႈၸၢမ်ႇ၊ ပေႃးႁဵတ်းႁၢႆႉၼႆၵေႃႈ ႁူႉဝႃႈတိုၼ်းတေလႆႈၶၢမ်ႇ။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ဢမ်ႇပီၼိုင်ႈၵေႃႈပီၼိုင်ႈ၊ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ တိုၼ်းတေလႆႈၶၢမ်ႇ။ ၵွပ်ႈၼၼ်ၼႆ သင်ဝႃႈႁဝ်းတၢႆၵႂႃႇယဝ်ႉၼႆၸိုင်ၼႆႉ ၽူႈဢၼ်တႅပ်းတတ်း တီႈဢွၼ်ႁဝ်းၵႂႃႇၼၼ်ႉ သင်ဝႃႈႁဝ်းတၢႆၵႂႃႇ ၵႂႃႇတူၵ်းတီႈၽီမရၼ ၽီမရၼတေၸႅတ်ႈထၢမ်ဢွၼ်တၢင်းဝႃႈ မိူဝ်ႈမႂ်းယူႇၼႂ်းမိူင်းၶူင်းၵၢင်ၼၼ်ႉ ႁဵတ်းသင်မႂ်းမႃးတီႈၼႆႈ ၼႆဝႃႈ။ တၢင်းလီဢၼ်ဝႃႈၼၼ်ႉ ၸွင်ႇယၢမ်ႈႁဵတ်းယူႇႁႃႉ။ ဝူၼ်ႉတူၺ်းလီလီလႄႈ ပၼ်ၶၢဝ်းယၢမ်းဝႃႈ မိူဝ်ႈတိုၵ်ႉၵိူတ်ႇပဵၼ်ၵူၼ်းယူႇၼႆႉ လႆႈႁဵတ်းသင်ဝႆႉၽွင်ႈ ၶုၵ်းၸႂ်လႆႈတူၺ်းလူးၼႆဝႃႈ။ ယႃႇပေၶႂ်ႈမႃးၼႆ တီႈၼႆႈမၼ်းၼမ်ၼႃႇယဝ်ႉဝႃႈ လီတူၺ်းၼႃႇ။ ၵွပ်ႈၼၼ်ၼႆၸိုင် မၼ်းၵေႃႈဝူၼ်ႉၵႂႃႇဝူၼ်ႉမႃး ဢမ်ႇဢွၵ်ႇမႃး ဢမ်ႇၽုတ်းမႃး ႁဵတ်းသင်ဝႆႉၵေႃႈ ၵမ်းၼႆႉ ၵူဝ်မၼ်းလိုမ်းၼႆၼႆႉ ၽီမရၼၸင်ႇတေဝႃႈ မိူဝ်ႈဢမ်ႇႁၼ်ၼႃႈ ၵူၼ်းၵိူတ်ႇဢၼ်ဝႃႈၼၼ်ႉ ၵူၼ်းဢၼ်ယူႇ တေပတိသၼ်ႇထီႇယူႇၼႂ်းတွင်ႉမႄႈၼၼ်ႉ ၶၢဝ်းတၢင်းဢမ်ႇ 8 လိူၼ် 9 လိူၼ်ၼၼ်ႉ ၸွင်ႇမိူဝ်းႁၼ် ၸွင်ႇမိူဝ်းယၢမ်ႈႁၼ် တူဝ်ၸဝ်ႈၵဝ်ႇယူႇဝႆႉၵမ်းၼိုင်ႈၵွၼ်ႇဢႃႈ။ ၵူၺ်းၵႃႈ ဢၼ်ပိူၼ်ႈပဵၼ်ၼၼ်ႉ ဢၼ်ပိူၼ်ႈဢုမ်ႈၼၼ်ႉ ၸွင်ႇႁၼ်ယူႇ ႁၼ်ယူႇၶႃႈ။ မိူဝ်ႈမႂ်းႁၼ်ၸိူင်ႉၼၼ်ၼၼ်ႉၼႆ ၵႂၢမ်းသင်ႇဝေႇၵတြႃး ၵဝ်ၵေႃႈပဵၼ်ၼႆလူးၼႆ တုၵ်ႉၶ ယူႇၼႂ်းတွင်ႉၼႆႉ မၼ်းငၢႆႈလူးၼႆ ၵဝ်ၵေႃႈယၢမ်ႈပဵၼ်မႃး ၵဝ်ၵေႃႈၵိူတ်ႇတီႈတွင်ႉမႃးၼႆႉၵူၺ်းၼင်ႇၵဝ်ႇ လႄႈမႃးတႄႇပတိသၼ်ႇထီႇၼႆႉၵူၺ်းၼင်ႇၵဝ်ႇ ဢၼ်ႁၼ်ပိူၼ်ႈမီးတွင်ႉၸပ်းတွင်ႉ ၵူၼ်းဢၼ်ဝႅၵ်ႇၶိုၼ်ႈဝႅၵ်ႇလူင်းၼႆႉ ပေႃးလႆႈဝီႇဝႅၵ်ႇဝီႇၶိုၼ်ႈၼၼ်ႉၼႃႇ ၵူၼ်းဢၼ်ယူႇၼႂ်းတွင်ႉၼႆႉ တေတၢၼ်ႇႁိုဝ်ၼေႃႈ ၼႆၼႆႉ ဢမ်ႇၶုၵ်းၸႂ်လႆႈႁႃႉ ၼႆဝႃႈ။ ၵၢၼ်တၢင်းလီဢၼ်တူဝ်ၸဝ်ႈၵဝ်ႇ ပႆႇယၢမ်ႈႁဵတ်းၼႆႉ ဢမ်ႇႁဵတ်းႁႃႉ။ လွင်ႈတႃႇၼ သီႇလ သမထ ဝိပသ်သၼႃႇ ၸိူဝ်းၼႆႉ လွင်ႈဝႃႈၵၢၼ်တၢင်းလီဝႃႈၼၼ်ႉ ဢမ်ႇတၼ်း ဢမ်ႇၶုၵ်းၸႂ်လႆႈၶႃႈ ၼႆဝႃႈ။ ဢေႃႈ ပဵၼ်ၼၼ်ၼႃႇ။ ပေႃးပဵၼ်ၼၼ်ၼႆ ၵူၼ်းထဝ်ႈလူး ၸင်ႇယၢမ်ႈႁၼ်ၵူၼ်းထဝ်ႈၼၼ်ႉၼႃႇ ပဵၼ်ႁိုဝ်ဝႆႉ ၵူၼ်းထဝ်ႈၼၼ်ႉ။ ႁူႉၼႃႇ ပေႃးဢႃႇယုဢသၢၵ်ႈထဝ်ႈမႃးၼႆ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၶိုၼ်ႈၶိုၼ်ႈလူင်းလူင်း ႁွင်ႉႁွင်ႉသၼ်ႇသၼ်ႇ ၸိူင်ႉၼႆ ၸွင်ႇယၢမ်ႈႁၼ် ႁၼ်ၼေႃႈ။ မိူဝ်ႈမႂ်းႁၼ်ၸိူင်ႉၼၼ်ၼၼ်ႉၼႆ မႂ်းဢမ်ႇၶုၵ်းၸႂ်လႆႈႁႃႉ ၵၢၼ်တၢင်းလီၼႆႉ။ ၽူႈဝႃႈၼႂ်းသႃႇသၼႃႇဢၼ်လႂ်သေၵေႃႈယဝ်ႉ ပိူၼ်ႈၵေႃႈသွၼ်တၢင်းလီၵူၺ်းၼႃႇၶႃႈ။ ၵူၼ်းႁဝ်းမၢင်ၵေႃႉၼႆႉ မၼ်းယူႇၼႂ်းသႃႇသၼႃႇသေတႃႉၼႆၵေႃႈ မၼ်းဢမ်ႇၸွမ်းၶေႃႈသင်ႇၵႂၢမ်းသွၼ် မၼ်းယူႇၵႂႃႇၸရိူဝ်ႇၸရႃႇၸိူင်ႉၼၼ် ၵၢၼ်လီဢၼ်လႂ်ၵေႃႈဢမ်ႇႁဵတ်း။ ပေႃးၵၢၼ်မိူၵ်ႈသမ်ႉလၼ်ႇၵၼ်ႇ သမ်ႉဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇမေႃဢၢႆ ဢမ်ႇမေႃၵူဝ် ပေႃးတေႁဵတ်းၵၢၼ်မိူၵ်ႈၵၢၼ်လိူင်ႈၼၼ်ႉ ပေႃးတေႁဵတ်းၵၢၼ်လီၼႆသမ်ႉ ပေႉၵူဝ်ၼႃႇ ဢမ်ႇၶႂ်ႈႁဵတ်း သမ်ႉၶႂ်ႈၵၢၼ်ႉ သမ်ႉၶႂ်ႈၶၢၼ်ႉ သမ်ႉၶႂ်ႈလိုမ်းၵမ်ႉ သမ်ႉၶႂ်ႈမေႃဢၢႆပိူၼ်ႈ။ ပေႃးတေႁဵတ်းၵၢၼ်လီ ဢၼ်မၼ်းလီပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ သမ်ႉပဵၼ်ၸိူင်ႉၼၼ်ၵႂႃႇၼႆႉ ဢမ်ႇၶုၵ်းၸႂ်လႆႈၶႃႈၼႆႉ ဢမ်ႇၶုၵ်းၸႂ်လႆႈႁဵတ်းဝႃႈ။ ၵေႃႈၼႆ ၵူၼ်းတၢႆလူး ၸွင်ႇယၢမ်ႈႁၼ်ယူႇႁႃႉ ၵူၼ်းတၢႆမၼ်းၼၼ်ႉ ယၢမ်ႈႁၼ်ယူႇဢေႃႈ။ မိူဝ်ႈႁၼ်ၵူၼ်းတၢႆၸိူင်ႉၼၼ်ၼၼ်ႉၼႆ ၵဝ်ၵေႃႈတေလႆႈတၢႆဢေႃႈ။ ၵူၼ်းထဝ်ႈၼၼ်ႉ ၵဝ်တေလႆႈထဝ်ႈၼင်ႇၼႆၼင်ႇၵဝ်ႇ ဢမ်ႇပူၼ်ႉလႆႈ။ ၵူၼ်းတၢႆၼၼ်ႉၼႆၵေႃႈ ၵဝ်တေလႆႈတၢႆမိူၼ်ၼႆၼင်ႇၵဝ်ႇ တေဢမ်ႇလွတ်ႈတၢင်းတၢႆၼႆၼင်ႇၵဝ်ႇၼႆ။ ၵူၺ်းၵႃႈ ၵိူတ်ႇမႃးပဵၼ်ၽဝၸၢတ်ႈၼိုင်ႈၼႆႉ ဢၼ်တူဝ်ၸဝ်ႈၵဝ်ႇဢမ်ႇပႆႇယၢမ်ႈႁဵတ်း လွင်ႈတၢင်းလီၼႆႉ ၸဝ်ႈၵဝ်ႇၸွင်ႇႁူႉႁႃႉၼႆ ၸဝ်ႈၵဝ်ႇၸွင်ႇတေၶတ်းၸႂ်ႁဵတ်းႁႃႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ ဢမ်ႇတၼ်းၶုၵ်းၸႂ်လႆႈၶႃႈၼႆဝႃႈ။ ၸိူင်ႉၼႆၵေႃႈ သမ်ႉၸၢင်ႈမေႃမီးဝႃႈ။ ၵၢမ်ႇမၼ်းဝႃႈၼၼ်ႉ ၵေႃႉဢၼ်ႁဵတ်းႁၢႆႉၵေႃႈလႆႈႁၢႆႉ ၵေႃႉဢၼ်ႁဵတ်းလီၵေႃႈလႆႈလီ။ သင်ဝႃႈၵႂႃႇလၵ်ႉၵႂႃႇၸူၼ်ပိူၼ်ႈၼႆသင်၊ သင်ဝႃႈၵႂႃႇၶႃႈၵႂႃႇႁႅမ်ပိူၼ်ႈၼႆသင်၊ သင်ဝႃႈၵႂႃႇယႃႉၵဝ်းၽူဝ်မေးပိူၼ်ႈၼၼ်ႉၼႆသင်၊ လႆႈၵႂႃႇပႅတ်ႉလႅၼ်ပိူၼ်ႈၼၼ်ႉၼႆသင်၊ လႆႈၵိၼ်လဝ်ႈမဝ်းယႃႈၼၼ်ႉၼႆသင်၊ ပေႃးပိူၼ်ႈႁူႉပိူၼ်ႈႁၼ်မႃးၼႆ ပိူၼ်ႈတေႁဵတ်းႁိုဝ်၊ ပိူၼ်ႈယၢပ်ႇသႂ်ႇထွင်ႇဢဝ် တေလႆႈၶၢမ်ႇ။ ပေႃးႁႅမ်ဢႃႇယုသၢၵ်ႈသၢႆၸႂ်ပိူၼ်ႈၵေႃႈ မၢင်ပွၵ်ႈတေလႆႈတူၵ်းၶုၵ်းတူၵ်းၶွၵ်ႈ တေႃႇၸူဝ်ႈ ဢမ်ႇၸႂ်ႈၵေႃႈ ပိူၼ်ႈၶိုၼ်းတေႁႅမ်ႁဝ်းၶိုၼ်း ၸိူင်ႉၼႆ။ ပေႃးႁဝ်းၵႂႃႇလၵ်ႉၵႂႃႇၸူၼ်ပိူၼ်ႈၼႆ ပေႃးႁဝ်းၵႂႃႇလၵ်ႉၼမ်မႃး ၶႃႈၶဝ်ဢဝ် ၶႃႈၸဝ်ႈဢဝ်ၶွင်မႃး ၸိူင်ႉၼႆ ၼၼ်ႉၵေႃႈ ႁဝ်းတေလႆႈတူၵ်းၶွၵ်ႈ ပေႃးပိူၼ်ႈႁၼ်မႃးၼႆၵေႃႈ ဢၼ်ႁဝ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၼၼ်ႉၼႆ ပေႃးပိူၼ်ႈႁူႉမႃးၼႆ ပိူၼ်ႈတေမႆႁဝ်း ဢမ်ႇသင်ႇထုၵ်ႇမႃးတူၵ်းၶွၵ်ႈ။ ဢၼ်ႁဝ်းၵႂႃႇဝႃႈၵမ်းပႅတ်ႉၵမ်းလႅၼ်ႁႂ်ႈပိူၼ်ႈ ပေႃးလႆႈလူႉလႆႈသုမ်းယွၼ်ႉႁဝ်း ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်း မိူၼ်ၼင်ႇၵႃႈပၼ်ၽွင်းယၢမ်းလဵဝ်ၼႆႉ ႁွင်ႉဝႃႈၵႃႈပၼ်ဢွၼ်ႊလၢႆႊၼၼ်ႉ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈပႅတ်ႉလဵၼ်ႈလဵၼ်ႈၼေႃႈလူး။ မၼ်းဢမ်ႇၸႂ်ႈလႅၼ်လဵၼ်ႈလႅၼ်လွၼ်ႉၼႃႇ။ ပေႃးလႆႈလူႉလႆႈသုမ်း ဢၢၼ်ႇႁူဝ်ပၢၵ်ႇလၢၼ်ႉႁဵင်လၢၼ်ႉ ဢဝ်ဝၼ်းၼိုင်ႈၵေႃႉ 1000 တႄႉ ပေႃး 10 ၵေႃႉၵေႃႈ ႁိုဝ်ဢဝ်လႃႇ 10,000 ဢဝ်လူး။ ပေႃးလၢၼ်ႉၵေႃႉၵေႃႈ ႁိုဝ်ဢဝ်လႃႇ မၼ်းၸႂ်ႈပဵၼ်ၵႂႃႇ ၽၼ်းလၢၼ်ႉၼႆႁိုဝ်။ ပေႃးၵေႃႉ 1,000 ၵွပ်ႈပိူဝ်ႈၼင်ႇ လွင်ႈတၢင်းပႅတ်ႉၼၼ်ႉၼႆႉ ပေႃးပိူၼ်ႈႁူႉ ပိူၼ်ႈယၢပ်ႇ ပိူၼ်ႈတီႉလႆႈမႃးၼႆၵေႃႈ တေလႆႈတူၵ်းၶွၵ်ႈ။ ပေႃးမိူင်းၶႄႇၵေႃႈ မၼ်းၵေႃႈ ပိူၼ်ႈဢဝ်မိူဝ်း ပိူၼ်ႈသိမ်းပႅတ်ႈလႆႈၼၼ်ႉ ပိူၼ်ႈၶႃႈတၢႆပႅတ်ႈလႆႈၼၼ်ႉ။ ၵႃႈၼႆ ပေႃးၵိၼ်လဝ်ႈမဝ်းယႃႈလႄႈသင်ၼႆ ႁဵတ်းလွင်ႈဢမ်ႇလီသေၼၼ်ႉၼေႃႈ ႁဵတ်းႁိုဝ် ပိူၼ်ႈၵေႃႈတေယၢပ်ႇသႂ်ႇၶွၵ်ႈ ႁဵတ်းဢၼ်မၼ်းသၢင်ႇထုၵ်ႇၵေႃႈ ပေႃးပိူၼ်ႈႁၼ် ပိူၼ်ႈႁူႉမႃးၼႆၵေႃႈ ပိူၼ်ႈတေယၢပ်ႇသႂ်ႇၶွၵ်ႈ။ ၵွပ်ႈပိူဝ်ႈၼၼ် ႁၼ်ယူႇမိူဝ်ႈ ပေႃးႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ ႁၼ်ယူႇ။ တူၺ်းၵႃႈႁၼ်ယူႇ သမ်ႉႁဵတ်းယူႇၼၼ်ႉၼႃႇ။ လွင်ႈတၢင်းပိူၼ်ႈၸိူၵ်ႈ ႁဝ်းဢမ်ႇၸိူၵ်ႈၼႆႉ ႁဝ်းဢမ်ႇမေႃတူၺ်းၼႆႉ။ မဵဝ်းဢၼ်ပိူၼ်ႈၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈ ႁဝ်းၵေႃႈႁူႉယူႇၼႆႉ။ ဢၼ်ပိူၼ်ႈၸိူၵ်ႈ ႁဝ်းသမ်ႉႁဵတ်း၊ ဢၼ်ႁဝ်းၸိူၵ်ႈ ႁဝ်းသမ်ႉႁဵတ်း မိူၼ်ၼင်ႇသၼ်ႇတႃႉၶွင်ႁဝ်းႁိုဝ်ၼႆၸိုင် တေၸၢင်ႈႁဵတ်းႁိုဝ်ယဝ်ႉလႃႇ။ ပေႃးပဵၼ်ၼၼ်ၼႆ လွင်ႈတၢင်းဢၼ်ပဵၼ်ယူႇၸိူင်ႉၼၼ်ၼၼ်ႉၼႆႉ တေဝႃႈပေႃႈမႄႈမႂ်းႁဵတ်းပၼ် ဢမ်ႇၸႂ်ႈၼႃႇ။ တေဝႃႈၶုၼ်ဝၢၼ်ႈၶုၼ်မိူင်း ပူႇၵႄႇပူႇၵၢင်ႉ ဢုၵ်ႉၵထၶဝ်ႁဵတ်းပၼ် ဢမ်ႇၸႂ်ႈၼႃႇ။ တေဝႃႈၼႃႈၸဝ်ႈၼႃႈတီႈလႄႈ ႁဵတ်းပၼ် ဢမ်ႇၸႂ်ႈၼႃႇဝႃႈ။ တေလႆႈဝႃႈပီႈမႂ်းၼွင်ႉမႂ်းလႄႈ ႁဵတ်းပၼ်မႂ်း ဢမ်ႇၸႂ်ႈၼႆ ဢမ်ႇမီးၽႂ်ႁဵတ်းပၼ်ဝႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇလႆႈႁဵတ်းၵူၺ်းၼႆ တေၵႂႃႇၼႄးပိူၼ်ႈ ဢမ်ႇၼႄးလႆႈၼႃႇ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၵေႃႈ ႁၼ်ယူႇႁူႉယူႇ။ ၵႃႈၵႃႈတေလႆႈၶၢမ်ႇမႃးဝႃႈၼႆ လႆႈႁဵတ်းသင်ဝႆႉ ၵႃႈၵႃႈတေလႆႈၵႂႃႇ။ ပေႃးမိူၵ်ႈလိူင်ႇၼႃႇလႃးလႃးၼႆၵေႃႈ ထုၵ်ႇလီၵႂႃႇယူႇၶုမ်လႆႈမေႃႈလႆႈၵေႃႈ ပိူၼ်ႈတေသူင်ႇၵႂႃႇ။ မၼ်းၵေႃႈပၼ်ၶႂၢင်ႉဝႃႈၼၼ် ပၼ်ၶႂၢင်ႉႁႂ်ႈထၢမ်ဝႃႈ ၼင်ႇႁိုဝ်ပေႃးတေမႃးတူၵ်းတီႈၼႆႈၼႆႉ ယႃႇပေၶႂ်ႈမႃးၼႆဝႃႈ။ မိူင်းတီႈၼႆႈ မၼ်းဢမ်ႇၸႂ်ႈပဵၼ်မိူင်းၵတ်းယဵၼ် ႁႃၸူဝ်ႈ ပဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီးဝႃႈ တၢင်းၵတ်းယဵၼ်သၢမ်းသၢၼ်ၼၼ်ႉ။ မၼ်းလီၵူဝ်ဝႃႈတၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ် ၶၢဝ်းယၢမ်းဢၼ်ႁဝ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ဢၼ်လႂ်တီႈမၼ်းလီ မၼ်းထွတ်ႈ မၼ်းမျၢတ်ႈ ဢၼ်ႁဝ်းယၢမ်ႈႁဵတ်းမႃးယဝ်ႉၵေႃႈ ႁူႉဝႃႈႁဝ်းယၢမ်ႈႁဵတ်းယူႇသေႇသေႇ ၵူႈၶိင်ႇၵူႈၶၢဝ်းယၢမ်း ၵမ်ႈၼမ်တႄႉ ႁဝ်းတေယၢမ်ႈႁဵတ်းယူႇ လွင်ႈတႃႇၼ လွင်ႈဢၼ်ယိုၼ်ႈပၼ်တႄႉၵေႃႈ ဢၢပ်ႈတေဢမ်ႇလွတ်ႈၽႂ် လႆႈႁဵတ်းၵၼ်မႃးၵူႈၵေႃႉ။ လွင်ႈသိၼ်သီႇလၼၼ်ႉၼႆၵေႃႈ ဢမ်ႇၵႄႇၵေႃႈၼမ် ႁဝ်းၵေႃႈယၢမ်ႈယွၼ်းမႃး။ လွင်ႈႁဵတ်းႁႂ်ႈၸႂ်ၼိမ် ဢၼ်ႁဵတ်းႁွင်ႉဝႃႈ သမထၼၼ်ႉ လွင်ႈသူတ်ႇမူၼ်းၼႆသင် လွင်ႈတူၺ်းၼႂ်း ဢၼုသတိ 10 ၼၼ်ႉလႄႈသင် ၼႂ်းသမထ 40 ၼၼ်ႉၼႆၵေႃႈ ႁဝ်းၵေႃႈတေဢမ်ႇႁဵတ်းၼမ်ၵေႃႈၵႄႇ ႁဝ်းၵေႃႈတေလႆႈႁဵတ်းမႃးၼင်ႇၵဝ်ႇ။ ၵူၺ်းၵႃႈ လွင်ႈတီႈဢၼ်မၼ်း တွၼ်ႈလႆႈလႃးလႃး ဢၼ်ထုၵ်ႇတီႈဝႆႉၼမ်ႉၼၵ်းၼႃၼႃတႄႉတႄႉၼႆၵေႃႈ ၼႂ်းၵၢၼ်ဝိပသ်သၼႃႇၼႆႉ ဢၼ်ၼႆႉ မၼ်းတေႁဵတ်းၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၸိၵ်းပဵၼ်ၸွမ် မၼ်းယူႇၼိူဝ်လီထႅင်ႈဢႃႈ။ မၼ်းပဵၼ်ၵၢၼ်ၸၼ်ႉလေႃးၵုတ်ႉတရႃႇ မၼ်းဢမ်ႇၸႂ်ႈပဵၼ်ထမ်ႇမတႃႇၶွင်လေႃးၵ။ လႆႈဝႃႈ ၵၢၼ်တႃႇၼ သီႇလ သမထၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးၼႆၵေႃႈ ပိူၼ်ႈၵေႃႈႁဵတ်းၵၼ်ဢႃႈ၊ သႃႇသၼႃႇပိူၼ်ႈၵေႃႈမီးဢႃႈ။ ၵူၺ်းၵႃႈ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်သႃႇသၼႃႇၶွင်ပိင်ႇၺႃႇ။ ၵူၺ်းၵႃႈ သီႇလႄႈ သမႃႇထိၼႆႉ မၼ်းမႃးၽႃၵိုၵ်းၸွမ်းပိင်ႇၺႃႇၼႆႉ မၼ်းၸင်ႇလႆႈပဵၼ်သီႇလသမႃႇထိ ၸင်ႇလႆႈႁွင်ႉဝႃႈပဵၼ် ဢင်ႇၵႃႇလၵ်ႉၶၼႃႇပႅတ်ႇပိူင်ၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင်။ သိၼ်လႄႈသမႃႇထိဢၼ်ၼၼ်ႉၼႃႇ မၼ်းပဵၼ်သိၼ်သမႃႇထိ ဢၼ်ၽႃၸွမ်း ၵိုၵ်းၸွမ်းပိင်ႇၺႃႇ မၼ်းၸင်ႇလႆႈပဵၼ်သိၼ် သီႇလ သမႃႇထိ ၶွင်သႃႇသၼႃႇ။ သင်ဝႃႈမၼ်းၶၢတ်ႇပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆၸိုင် မၼ်းပဵၼ်သိၼ် သီႇလ သမႃႇထိ ၶွင်ၼွၵ်ႈသႃႇသၼႃႇ။ မၢင်ၵေႃႉဝႃႈ ၼင်ႈၸုမ်ႈပုၵ်ႇ ပေႃးဢွၵ်ႇႁူဝ် ၼင်ႈသမႃႇထိ ဢၢၼ်ႇႁူဝ်လိူၼ်မၼ်းၵေႃႈမီး၊ ဢၢၼ်ႇႁူဝ်ပီမၼ်းၵေႃႈမီး။ ၵူၺ်းၵႃႈ မၼ်းႁဵတ်းငၢႆႈ လႆႈယၢပ်ႇပဵၼ်ယၢပ်ႇ လႆႈဢဝ်သမ်ႉ လၢႆႈၶၢႆႉငၢႆႈ မိူၼ်ႁဝ်းယၢမ်ႈႁၼ်မိူဝ်ႈၵူႈပွၵ်ႈ။ မိူဝ်ႈၸိုဝ်ႈသဵင်လိုဝ်းလင် ပိူၼ်ႈပေႃးႁွင်ႉၽြႃးပေႃႇမႂ်ႇ ဢၼ်ပဵၼ်မုၼ်ၸဝ်ႈၼီႇပေႃး ၼေႇပၢၼ်ႇၼၼ်ႉ ၼင်ႈဢၢၼ်ႇႁူဝ်လိူၼ်မၼ်းၼႃႇ ၼင်ႈသမႃႇထိၼႆႉ။ ထိုင်မႃးမိူဝ်ႈၽွင်းယၢမ်းလဵဝ်ၼႆႉ လူႉဢဝ်။ ၸင်ႇဝႃႈ မၼ်းပဵၼ်သမထၼႆႉ မၼ်းႁဵတ်းငၢႆႈ လႆႈယၢပ်ႇပဵၼ်ယၢပ်ႇ သမ်ႉလၢႆႈၶၢႆႉငၢႆႈ ပွင်ႇၶႂ်ႈလူႉမႃးၵမ်းၼိုင်ႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉပဵၼ်သမထ မၼ်းပဵၼ်ဝိပသ်သၼႃႇ။ မၼ်းဢဝ်ဢႃႇယုင်ႇဢၼ်လႂ်ၼိုင်ႈလႄႈ ၵႂႃႇယူႇ လိုမ်းဝႆႉၵၼ်ၼႃႇ။ ပွၵ်ႈၵေႃႈ ၶဝ်ႈၵႂႃႇတီႈပဵၼ်သုၶဝေႇတၼႃႇ၊ မၢင်ပွၵ်ႈၵေႃႈ ၶဝ်ႈၵႂႃႇပဵၼ်တီႈဢုပဵၵ်ႉၶႃႇဝေႇတၼႃႇၵၼ်ၼႃႇ။ ၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ ပေႃးယၢင်ႈၵႂႃႇယူႇၼႂ်းသၢမ်သဵၼ်ႈၼႆႉ မၼ်းတေမီးသဵၼ်ႈတၢင်းတုၵ်ႉၶ သဵၼ်ႈတၢင်းသုၶ သဵၼ်ႈတၢင်းဢုပဵၵ်ႉၶႃႇ။ ပေႃးလႆႈ မၵ်ႉတြႃး ၽူဝ်ႇတြႃး ဝႃႈတႄႉၼႆၵေႃႈ တေလႆႈယၢင်ႈၸွမ်းသဵၼ်ႈတၢင်းတုၵ်ႉၶ လူဝ်ႇပၢႆႈမၼ်းၼႃႇ။ ပေႃးသမထဝႃႈၼႆ သမ်ႉပၢႆႈတုၵ်ႉၶ၊ ဢဝ်ဢႃႇယုင်ႇဝႆႉလႆႈတီႈၼိုင်ႈ ၵမ်ၼူတ်ႇဝႆႉတီႈလႂ်တီႈၼိုင်ႈ လိုမ်းပႅတ်ႈတုၵ်ႉၶ။ ပၢႆႈတုၵ်ႉၶၼၼ်ႉၼႃႇ။ ပၢႆႈ ပၢႆႈၼႆႉ ဢမ်ႇၸႂ်ႈဢဝ်ၶႃပၢႆႈ၊ ဢဝ်ၸႂ်ပၢႆႈၵေႃႈ ပၢႆႈလႆႈဢႃႈ။ မၼ်းၸဵပ်းၵေႃႈ ပဵၼ်ၸဵပ်းၵူၺ်း၊ ႁဝ်းဢမ်ႇၵႂႃႇတူၺ်းမၼ်းဢႃႈ။ ႁဝ်းတေဢဝ်ဢႃႇယုင်ႇတီႈလႂ်တီႈၼိုင်ႈ ဢဝ်ၵႂႃႇၵမ်ၼူတ်ႇဝႆႉတီႈလႂ်တီႈၼိုင်ႈ ၼႆႉႁွင်ႉပဵၼ်လၢႆးသမထ။ ႁဝ်းဝႃႈ ဢၼုသတိ 10 ၼႆၵေႃႈ ပုတ်ႉထေႃး ထမ်ႇမေႃး သင်ႇၶေႃး ၼိပ်ႉပၢၼ်ႇ တေႇဝတႃႇၼုသတိ ၸိူဝ်းၼႆႉ ဢႃႇၼႃႇပႃႇၼႃႇၼုသတိ ၸိူဝ်းၼႆႉၼႆႉ မၼ်းပဵၼ်လၢႆးသမထမူတ်းသဵင်ႈသဵင်ႈ။ မၼ်းပဵၼ်ႁူဝ်ပဝ်ႈ ဢႃႇၼႃႇပႃႇၼသတိၼႆႉ မၼ်းပဵၼ်ႁူဝ်ပဝ်ႈသမထသဵင်ႈသဵင်ႈ။ ဢၼ်ၸိူဝ်းၼႆႉ ႁွင်ႉဝႃႈ ဢၼုသတိ။ ၼၼ်ႉၵေႃႈ ၸႃႇၵႃႇၼုသတိ သီႇလႃႇၼုသတိၼႆႉ ဢၼ်ၼႆႉပဵၼ်လၢႆးသမထ။ ၶုၵ်းၸႂ်လႆႈသိၼ် ၸဝ်ႈၵဝ်ႇတေယၢမ်ႈမီးဝႆႉ၊ ၶုၵ်းၸႂ်လႆႈသမႃႇထိ ၸဝ်ႈၵဝ်ႇတေယၢမ်ႈမီးဝႆႉ၊ ၶုၵ်းၸႂ်လႆႈလွင်ႈလူႇလွင်ႈတၢၼ်း ၸဝ်ႈၵဝ်ႇတေလႆႈမီးဝႆႉ။ ဢၼ်ၼႆႉမၼ်းပႃးၼႂ်း ဢၼုသတိ 10 သဵင်ႈသဵင်ႈ။ ၵူၺ်းၵႃႈ လၢႆးၼၼ်ႉၼႃႇ မၼ်းလႆႈယၢပ်ႇ သမ်ႉလူႉငၢႆႈ၊ လၢႆးဝိပသ်သၼႃႇ သမ်ႉပွင်ႇၸႂ်ယၢပ်ႇ၊ ပေႃးလႆႈမႃး သမ်ႉဢမ်ႇလူႉ။ တီႈတႄႉ မၼ်းမီးတီႈႁဝ်းပွင်ႇ၊ ၵွပ်ႈပိူဝ်ႈဢၼ်မၼ်းပွင်ႇၼႆႉ ႁဝ်းယင်းတိုၵ်ႉမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉ ယုမ်ႇလူႇလူႇ ဢမ်ႇယုမ်ႇလူႇလူႇ ႁတ်းလူႇလူႇ ဢမ်ႇႁတ်းလူႇလူႇ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၵိလေႇသႃႇသွင်တူဝ်ၼႆႉ မၼ်းၵိုၵ်းဝႆႉယူႇၼႃႇ၊ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ။ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ဢၼ်ဝႃႈၼၼ်ႉ မီးတႄႉႁိုဝ်ၼေႃႈ၊ မီးတႄႉႁိုဝ်ၼေႃႈ။ မၵ်ႉတြႃး ၽူဝ်ႇတြႃး ထိုင်မႃးၵၢပ်ႈမိူဝ်ႈလဵဝ်ယဝ်ႉၼႆႉ မိူင်းၽီ မိူင်းသၢင် မိူင်းၼိပ်ႉပၢၼ်ႇ မိူင်းၼႃးလၢႆးၼႆႉ ပိူၼ်ႈလႅၼ်ႁဝ်းၵူၺ်းယဝ်ႉ၊ မီးတႄႉယဝ်ႉ။ ၶႂ်ႈထၢင်ႇဢဝ်မၼ်းတေထၢင်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းဢမ်ႇပူၼ်ႉၼႂ်းၵႃႇမေႃးၶ ႁဝ်းဢမ်ႇပႆႇပဵၼ်ဢရိယႃႇမၼ်းၼၼ်ႉ ပေႃးမီးသိၼ်ၼႆၵေႃႈ မၼ်းတိုၵ်ႉပဵၼ်သိၼ် သီႇလပတုပတၢၼ်ႇ။ ပေႃးမီးလွင်ႈသၢင်ႈသတ်ႉထႃႇၼႆၵေႃႈ မၼ်းပဵၼ်သတ်ႉထႃႇပတုပတၢၼ်ႇဝႃႈ။ မၼ်းဢမ်ႇၸႂ်ႈပဵၼ်သတ်ႉထႃႇၸႅတ်ႈဝႃႈ၊ မၼ်းမေႃပိူင်ႈဝႃႈ သတ်ႉထႃႇၵူၼ်းႁဝ်းၼႆႉ။ ၽြႃးပဵၼ်ၸဝ်ႈ ဢမ်ႇလပ်ႉလွင်းဢႃႈ။ ပေႃးၵူၼ်းပႆႇပဵၼ်ဢရိယႃႇတိူဝ်ႉၼႆႉ သတ်ႉထႃႇယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၼႆႉ မေႃပိူင်ႈဝႃႈ။ ပေႃးမၼ်းမိူၼ်ၸႂ်မႃး မိူၼ်ႁိုဝ်ၼႆ မိူၼ်ၼင်ႇ ပုၵ်ႉၵူဝ်ႇၵေႃႉၼိုင်ႈ တီႈမၼ်းယုမ်ႇယမ်ၵိူဝ်းလီ ၼႂ်းၽြႃးတြႃးသင်ႇၶႃႇ ပဵၼ်ဢုပႃႇသၵ်ႉ ဢုပႃႇသိၵႃႇ ၵူၺ်းၵႃႈ ဢမ်ႇပႆႇပဵၼ်ဢရိယႃႇတိူဝ်ႉ မႃးၽိတ်ႈပၢင်းဢဝ် ၸဝ်ႈသႃႇရိပုတ်ႉတရႃႇ ႁွင်ႉဢုပတိသၼၼ်ႉ ၽိတ်ႈပၢင်းမိူဝ်းတီႈႁိူၼ်း ၵွပ်ႈပိူဝ်ႈမၼ်းယုမ်ႇယမ် ၸဝ်ႈသႃႇရိပုတ်ႉတရႃႇ။ ၵေႃႈလႆႈ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၵေႃႈပၢင်းၸဝ်ႈသႃႇရိပုတ်ႉတရႃႇ မၼ်းၵေႃႈႁၢင်ႈႁႅၼ်းဝႆႉ။ သင်ႇၶႃႇၼႆႉ တႃႇသၢမ်ၸုမ်ႇဝႃႈ မၼ်းတေဢၢင်ႈလူႇၵႃႈပၼ် ၸဝ်ႈသႃႇရိပုတ်ႉတရႃႇ။ ပၢင်းၸဝ်ႈသႃႇရိပုတ်ႉတရႃႇ ၵႂႃႇတီႈႁိူၼ်း ၵႂႃႇသူင်ႇသွမ်းၼႆၵေႃႈ မၼ်းတေဢဝ်ၽြႃးသင်ႇၶႃႇၼႆႉ ၵႃႈပၼ်တႃႇသၢမ်ၸုမ်ႇဝႃႈ။ မၼ်းၵေႃႈႁၢင်ႈႁႅၼ်းဝႆႉ မိူဝ်ႈၵူႈပွၵ်ႈၼႆႉ ၽြႃးသင်ႇၶႃႇၼႆႉ မၼ်းႁဵတ်းယၢပ်ႇၼႃႇ၊ မၼ်းၼပ်ႉတူဝ်ႁဵတ်းငၢႆႈ မိူၼ်မိူဝ်ႈလဵဝ်ဢႃႈ၊ မိူဝ်ႈလဵဝ်မၼ်းပဵၼ်ၸၢၵ်ႈၼႃႇၼေႃႈ၊ ၵမ်းၵေႃႈယဝ်ႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေႃးဢဝ် ပိူၼ်ႈယဵပ်ႉဢဝ် ၵႃႈၸူဝ်ႈမၼ်းတေလႆႈၼိုင်ႈၽိုၼ် ဢၼ်ဝႃႈၼႆႉ ၸႂ်ႉၶၢဝ်းယၢမ်းပဵၼ်လိူၼ်ဝႃႈ။ ၵွပ်ႈပိူဝ်ႈၼၼ် မၼ်းၶႅမ်ႉၼႃႇၼႆလႄႈ မၼ်းၵေႃႈႁၢင်ႈႁႅၼ်းဝႆႉ။ တႄႉၼႆႉ ပေႃးယၢင်ႈၵႂႃႇ မၼ်းသမ်ႉမီးႁွင်ႈၼမ်ႉ ပေႃးၵႂႃႇႁၼ်ႁွင်ႈၼမ်ႉ ဢဝ်ၸဝ်ႈသႃႇရိပုတ်ႉတရႃႇၼႆႉ ဝႅၼ်ၶၢမ်ႈဝႃႈ။ ပေႃးဝႅၼ်ၶၢမ်ႈၵႂႃႇယဝ်ႉၼႆ ဢၼ်တၵႃႇဢၼ်ၽိတ်ႈပၢင်းမၼ်းမႃး ႁၼ်ယူႇတၢင်းလင် ၸဝ်ႈသႃႇရိပုတ်ႉတရႃႇ ၵႂႃႇတၢင်းၼႃႈလူး။ ၸဝ်ႈၼႆႉၼႆႉ ဢိၼ်ႇတရေႇပေႃးဢမ်ႇလီသေဢိတ်းၼႆဝႃႈ။ ၶိုၼ်ႈၸိုဝ်ႈဝႃႈပဵၼ် ပီႈၵႂႃႇၽြႃးပဵၼ်ၸဝ်ႈၼႆႉ လွင်ႈယူႇလွင်ႈသဝ်းၼႆႉ ပေႃးဢမ်ႇလီယုမ်ႇယမ် ၵိူဝ်းလီယုမ်ႇယမ်ၼပ်ႉထိုဝ်လႄႈၼႆဝႃႈ။ ဢႃႈ ၽြႃးသင်ႇၶႃႇၼၼ်ႉ တီႈၵဝ်ဢၢၼ်းဝႆႉ တႃႇတေလူႇသၢမ်ၸုမ်ႇတႄႉ ဢမ်ႇပဵၼ်လႆႈယဝ်ႉၼႆ ၵဝ်တေလူႇသွင်ၸုမ်ႇၵႂႃႇ။ မၼ်းႁဵတ်းႁႂ်ႈသတ်ႉထႃႇမၼ်းတူၵ်းဢဝ်ၼႃႇ။ တႄႉၼႆႉ ပေႃးယၢင်ႈၵႂႃႇ သမ်ႉၵႂႃႇႁၼ်ၼမ်ႉႁွင်ႈ ထၢင်ႇဝႅၼ်ၶၢမ်ႈၼၼ်ႉဝႃႈ။ ၵမ်းၼႆႉၵေႃႈ မၼ်းၵေႃႈဝူၼ်ႉဝႃႈ ဢႃႈ သွင်ၸုမ်ႇၵေႃႈ ဢမ်ႇလူႇဢႃႈ တေလူႇၸုမ်ႇလဵဝ်ၵူၺ်းဢႃႈ ဢမ်ႇသၢင်ႈထူဝ်ႈဢႃႈ ဢမ်ႇၶႂ်ႈလူႇဢႃႈ တေလူႇၸုမ်ႇလဵဝ်ၵူၺ်းဢႃႈ ၼႆဝႃႈ။ ပေႃးပဵၼ်ၼၼ်မႃး ထိုင်ထႅင်ႈႁွင်ႈၼိုင်ႈ မၼ်းဝႅၼ်ၶၢမ်ႈမႃးဝႃႈ ၵမ်းၼႆႉ မၼ်းၵေႃႈယၢင်ႈၵႂႃႇလီလီၼၼ်ႉၼေႃႈ။ ၵမ်းၼႆႉ မၼ်းသမ်ႉဝႃႈ ႁဵတ်းသင်လႃႇ ၸဝ်ႈႁဝ်းဢမ်ႇဝႅၼ်ၶၢမ်ႈၼႃႇ မၼ်းဢမ်ႇလႆႈၼႃႇ၊ ပေႃးဝႅၼ်ၶၢမ်ႈထႅင်ႈႁွင်ႈၼႆႉ ၵေႃႈဢမ်ႇသင်ႇၵၢၼ်းဢမ်ႇလႆႈဢေႃႈ ၼႆဝႃႈ။ မၼ်းႁူႉ မၼ်းပဵၼ်ၸေႇတေႃးဝိမုတ်ႉၼႃႇၼေႃႈ၊ မၼ်းႁူႉလွင်ႈတၵႃႇ မၼ်းဝူၼ်ႉၸိူင်ႉၼၼ်ၵေႃႈ ႁူႉမူတ်းယဝ်ႉၼႃႇ။ ၵဝ်ဝူၼ်ႉသင်ၵေႃႈ မၼ်းႁူႉမူတ်းယဝ်ႉၼႆ ၼႆဝႃႈ။ ဢမ်ႇလႆႈ ဢမ်ႇလႆႈ ၼႆဝႃႈ၊ ႁဝ်းထိင်းၸႂ်ၼႆ ၵဝ်ယင်းပႆႇလၢတ်ႈၼႆ ၵဝ်ဝူၼ်ႉၼႂ်းၸႂ်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ ပေႃးႁူႉလွင်ႈၵဝ်လူးၼႆ ၼႆဝႃႈ။ ပေႃးပဵၼ်ၼၼ် ပွၵ်ႈၶိုၼ်းမႃးၼႆၵေႃႈ မၼ်းမႃးၵၢပ်ႈသွမ်းၵၢပ်ႈသင်ယဝ်ႉၵေႃႈ သမ်ႉၶိုၼ်းလူႇၶိုၼ်းထိုင်သၢမ်ၵုမ်းဝႃႈၼႆ ၽြႃးၵေႃႈ။ ၼၼ်ႉၼႃႇ သတ်ႉထႃႇၼႆႉ မၼ်းမေႃပိူင်ႈဢႃႈ။ သင်ဝႃႈ ပေႃးၸဝ်ႈသႃႇရိပုတ်ႉတရႃႇ ဝႅၼ်ထႅင်ႈၵမ်းတႄႉ ယဝ်ႉဢႃႈ မၼ်းလူႇဢႃႈ ၽြႃးသင်ႇၶႃႇၼႆႉ။ လႄႈဝႃႈ ၸဝ်ႈသႃႇရိပုတ်ႉတရႃႇ ၶႂ်ႈပျႃးၼႆ မၼ်းၵေႃႈဝႃႈ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ မိူဝ်ႈၸၢတ်ႈလင်ပၢင်ၵွၼ်ႇ ဢတိၵ်ႈၵႃႇလပူၼ်ႉမႃးၼႆႉၼႆႉ ယၢမ်ႈပဵၼ်လိင်းမႃး 500 ၸၢတ်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းမီးဢၵျၢင်ႉ မီးသလိၵ်ႈဢၵျၢင်ႉဝႆႉ။ ၵူၼ်းႁဝ်း ဢၵျၢင်ႉမၢင်မဵဝ်း မၼ်းဢမ်ႇႁဵတ်းလႆႈ မၼ်းဢမ်ႇၵႄႈလႆႈ။ ပေႃးဢမ်ႇပဵၼ်ၽြႃးပဵၼ်ၸဝ်ႈၼႆႉ ၸဝ်ႈရႁၢၼ်းတႃႇဢရိယႃႇၶဝ်ၸိူဝ်းၼၼ်ႉ ပိၵ်ႇသၢႆႉပိၵ်ႇၶႂႃ မႁႃႇသႃႇရိပုတ်ႉတရႃႇ မႁႃႇသႃႇဝၵၶဝ်ၸိူဝ်းၼၼ်ႉၼႆႉ မၼ်းၵႆႉ ႁိုင်ၵႆႉမီးဢၵျၢင်ႉဢွၵ်ႇဢႃႈ။ ၸင်ႇဝႃႈ သလိၵ်ႈဢၵျၢင်ႉၼႆႉ မၼ်းဝႄႈလႆႈဢႃႈ။ ၵူၺ်းၵႃႈ ၸႂ်ၼႆႉမၼ်း ၵိလေႇသႃႇၼႆႉ မၼ်းမူတ်းၵႂႃႇသေတႃႉၼႆၵေႃႈ လွင်ႈဢၼ်ယၢမ်ႈပဵၼ်မႃးတၢင်းလင်ၼႆႉၵေႃႈ သမ်ႉႁိုင်ၵႆႉပေႃႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် ႁဝ်းတေတူၺ်းၵူၼ်းၼႆႉ ႁဝ်းယႃႇပေတူၺ်းလွင်ႈ ဢၼ်ႁဝ်းမေႃတူၺ်းၼႆႉ ႁဝ်းလူဝ်ႇတူၺ်းမေႃသင်ႇမေႃသွၼ် ၶေႃႈသင်ႇၵႂၢမ်းသွၼ်ၼႆႉပဵၼ်ႁိုဝ် ႁဝ်းလူဝ်ႇဢဝ်ဢၼ်လႂ်မၼ်းလီ ဢဝ်ဝႆႉ ဢၼ်လႂ်မၼ်းလီၼႆၵေႃႈ ဢဝ်ပႅတ်ႈ။ တႄႉ ၶူးဝႃးဢႃႇၸၢၼ်ႇမၢင်ၵေႃႉၵေႃႈ မၼ်းမီးဢၵျၢင်ႉဝႆႉ။ မိူၼ်ပေႃႈဝုၼ်ႁဝ်းၼႆႉ မၢင်ပွၵ်ႈ ပေႃးႁေႃးတြႃးၼႆႉ တေဢဝ်မူတ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ပွၵ်ႈၵေႃႈဝႃႈ လွင်ႈဢၼ်မၼ်းၸဝ်ႈယၢမ်ႈပဵၼ်သိုၵ်းပဵၼ်သင်မႃးၼႆႉ ပေႃးဢမ်ႇမႅၼ်ႈၸႂ်မႃးၼႆၵေႃႈ ပေႃးသွၼ်သွၼ် ပေႉသွၼ်မႃး ဢဝိၸ်ႉၸႃႇ ငိူဝ်ႈ ယွင်ႇ မဵဝ်းၼႆႉတႄႉ မၼ်းမီးယႃမၼ်းၼႃႇ လူဝ်ႇဢဝ်ၵွင်ႈႁႆႇဢႃႈ ဢဝ်မိုဝ်းမႃးယၢပ်ႇတီႈဢႅဝ် တိုၵ်ႉႁႃယၢပ်ႇၵွင်ႈပွတ်းယူႇဢႃႈ။ ယၢမ်ႈပဵၼ်သိုၵ်းမႃးၼၼ်ႉၼႃႇ ဢၼ်ၼႆႉ ဢၵျၢင်ႉၶဝ်မီးဝႆႉ ပေႃးၵႂႃႇယိူင်ႈလႆႈၼင်ႇၵဝ်ႇ။ ၼႆႉ ပေႃးဝႃႈၵေႃႈဝႃႈသိုဝ်ႈသိုဝ်ႈၵမ်းလဵဝ် ၵူၼ်းငိူဝ်ႈ ၵူၼ်းယွင်ႇ မႃးၼင်ႈတြႃးၼႆႉ မၼ်းမီး တီႈထမ်ႈဝူဝ်း ၶၢဝ်းယၢမ်းလႂ်ပဵၼ်ၶၢဝ်းယၢမ်းၼင်ႈတြႃးၼႆႉ ပေႃႈဝုၼ်ၼႆႉ ဢဝ်ၼႃႇလီႇတူၺ်းဝႆႉသေႇသေႇလူး သိုဝ်ႉၼႃႇလီႇယႂ်ႇဝၢင်းဝႆႉ။ ၵမ်းၼႆႉ မီးၵူၼ်းယူၼ်းၶဝ်ဢႃႈ ၵူၼ်းမိူင်းၵူၼ်းယူၼ်း ဢၼ်ၼင်ႈတြႃးၼႆႉ ယင်းပႆႇထိုင်ၼႃႇလီႇ ဢွၵ်ႇမႃး ပဵၼ်ၼႃႈတူႈၼႃႈဝီႇၼႃႈဢမ်ႇလီဢႃႈ။ ဢွၵ်ႇမႃး မႃးဝႆႈသႃ ပေႃႈပူႇႁဝ်း လူင်ၽေႃႉၼၼ်ႉၼႃႇ။ ၶႂ်ႈလႆႈတြႃး อยากได้มรรคได้ผล แต่ว่าหนูทนไม่ได้อะ 2 ชั่วโมงทนไม่ได้ จะทำยังไง ไม่ต้องนั่งนานแล้วได้ธรรมเนี่ย တေႁဵတ်းၸိူင်ႉႁိုဝ်ၼႆဝႃႇ ဢမ်ႇပေႃးလူဝ်ႇၼင်ႈၼမ်ဢႃႈ ႁႂ်ႈမၼ်းလႆႈတြႃးၼႆၼႆဝႃႇ။ ဢူဝ်ႈ တူၺ်းၶဝ်ႈၵႂႃႇတီႈၼႃႇလီႇၼႆႉ မၼ်းယင်းပႆႇထိုင် 2 ၼႃႇလီႇၼႃႇ။ ၵေႃႈဝႃႈတႆးၼႆႉငိူဝ်ႈယဝ်ႉဝႃႈ ယူၼ်းၼႆႉသမ်ႉငိူဝ်ႈလိူဝ်တႆးထႅင်ႈၼၼ်ႉၼႆ ၼႆဝႃႇ။ မိူဝ်းပွၵ်ႈၵႂႃႇလူး ၼႆဝႃႇ၊ မိူဝ်းယႃႇပေယူႇယဝ်ႉဝႃႈ ၼႆဝႃႇ။ 2 ၸူဝ်ႈမူင်း ပိူၼ်ႈႁဵတ်းၸွမ်း ႁဵတ်းလႆႈ ၼႆဝႃႇ။ မိူဝ်းပေႃးလုၵ်ႉဢွၵ်ႇမႃးယဝ်ႉၼႆ သမ်ႉၶႂ်ႈလႆႈတြႃးတႄႉ လူဝ်ႇဢဝ်ၵွင်ႈဝႆႉ ငိူဝ်ႈ ၼႆ ပေႃးဝူၼ်ႉဝႃႈၸိူင်ႉၼၼ်။ မၢင်မဵဝ်းၵေႃႈ မၼ်းဢမ်ႇယိူင်ႈၵၼ်လႆႈ၊ ႁဝ်းၵေႃႈ ဢမ်ႇယိူင်ႈလႆႈၼင်ႇၵဝ်ႇ။ ဢၵျၢင်ႉၽႂ် ဢၵျၢင်ႉမၼ်း ဢမ်ႇမိူၼ်ၵၼ်ၼၼ်ႉ။ ၵူၺ်းၵႃႈ ႁဝ်းလူဝ်ႇဢဝ်ၶေႃႈသင်ႇၵႂၢမ်းသွၼ် ဢၼ်လႂ်တီႈမၼ်းၸႂ်ႈၼႆ ႁဝ်းၵေႃႈဢဝ်၊ ဢၼ်လႂ်မၼ်းဢမ်ႇၸႂ်ႈ ႁဝ်းလူဝ်ႇပႅတ်ႈၼၼ်ႉ။ ႁဝ်းလႆႈယူႇၸွမ်းပေႃႈဝုၼ်မႃး ႁဝ်းႁူႉၼႃႇ။ မၢင်ၵေႃႉ ပေႃးယူႇမႃးမႂ်ႇမႂ်ႇၼႆႉ ဢမ်ႇႁူႉဢႃႈ ၵူဝ်ဢႃႈ။ မၢင်ပွၵ်ႈ လႃႈလီႈၵႂႃႇတိူဝ်ႉဢမ်ႇလႆႈလူး၊ ဢဝ်ၶွၼ်ႉဝၢင်းၵမ်းလဵဝ်။ ပေႃးမၼ်းၸဝ်ႈမိုတ်ႈတူၺ်းမၼ်းၼႃႇ၊ မၢင်ပွၵ်ႈ ၶႂ်ႈပၼ်တြႃးၼၼ်ႉၼႃႇ၊ မၢင်ၵေႃႉ ၵူၼ်းဢမ်ႇႁူႉၸွမ်း ဢႃႈ ၸဝ်ႈပူႇထိၼႆႉ မႃႇၼႃႉယႂ်ႇ တေႃးသႃႉယႂ်ႇၼႃႇ မၢင်ၵေႃႉ ၵႂႃႇသင်ၽတ်ႉ။ မၢင်ပွၵ်ႈ ပဵၼ်ၶူးဝႃး ပဵၼ်သင်ၵေႃႈယဝ်ႉ ပေႃးပဵၼ်ႁုၼ်ႇႁၢင်ႈ ဢၼ်ႁဝ်းပဵၼ်သင်ႇၶႃႇၸိူဝ်းၼႆႉ ပေႃးဝႆႉသုင်လိူဝ်ၽြႃးၼႆၵေႃႈ မၼ်းၸဝ်ႈၵေႃႈဢမ်ႇၸိုၵ်း။ ၽြႃးၼႆႉ မၼ်းလူဝ်ႇယူႇၼိူဝ်ၼေႃႈ၊ မၼ်းလူဝ်ႇမီးၽႂ်သုင်လိူဝ်ၼေႃႈ။ ထုၵ်ႇတီႈဢဝ်ၶွၼ်ႉဝၢင်းၵေႃႈ ဝၢင်းၵမ်းလဵဝ်၊ ဢဝ်လူင်းဝႆးဝႆးၵမ်းလဵဝ် ၽုင်ၼၼ်ႉ။ ဢၼ်ၼႆႉ မၼ်းပဵၼ်ဢၵျၢင်ႉ လိူဝ်သေၽြႃးပဵၼ်ၸဝ်ႈၼႆႉ သုင်လိူဝ်ပိူၼ်ႈၼႆႉ ဢမ်ႇမီးယၢင်ႇထၢင်ႇ။ မဵဝ်းၸိူဝ်းၼႆႉၵေႃႈ ဢၵျၢင်ႉၸိူဝ်းၼႆႉၵေႃႈ မၼ်းၵႄႈလႆႈၼၼ်ႉ။ ၵူၺ်းၵႃႈ ႁဝ်းလူဝ်ႇဢဝ်ထမ်း ဢဝ်တြႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ သထၢၼ်ႇဝႃႈၼႆႉ မၼ်းမေႃလူႉဢႃႈ၊ ပေႃးဢမ်ႇပႆႇပဵၼ်ဢရိယႃႇၼႆႉ ပေႃးပဵၼ်ဢရိယႃႇယဝ်ႉၼႆႉ ပဵၼ်သေႃးတႃႇပၼ်ႇယဝ်ႉၼႆၸိုင် မၼ်းထိုင်တီႈပဵၼ်သထႃႇဝိသုတ်ႉထိဝႃႈ။ မၼ်းပိူင်ႈဢဝ်ဢႃႈ လွင်ႈတၢင်းယုမ်ႇယမ် ၽြႃး တြႃး သင်ႇၶႃႇၼႆႉ။ မၼ်းမိူၼ်ၼင်ႇ ဢဝ်ယၢင်ႇမႃးၵူၼ်ႇၵေႃႈ မၼ်းပင်းလႆႈဢဝ်ဝႃႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းၶႂ်ႈသထႃႇၸိူင်ႉႁိုဝ်ၵေႃႈ မၼ်းတိုၼ်းတေၵူၼ်ႇတေပင်းဝၼ်းၼိုင်ႈၸဝ်ႉၸဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ သထႃႇၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁွင်ႉႁပ်ႉ တေႁႂ်ႈမၼ်းလူႉၼႆႉ ပေႃးယင်းပႆႇပဵၼ်ဢရိယႃႇ။ ၵမ်းမိူဝ်ႈၵူႈပွၵ်ႈပွၵ်ႈ ပေႃးဝူၼ်ႉႁဝ်းၵႆႉလၢတ်ႈယူႇ သထႃႇၼိူဝ်ၽြႃး တြႃး သင်ႇၶႃႇၼႆႉၼႆႉ ပေႃးဢမ်ႇပႆႇပဵၼ်ဢရိယႃႇၼႆႉ ယႃႇပေယုမ်ႇဝႃႈ။ သထႃႇမၼ်းမေႃပိူင်ႈဝႃႈ။ ဢၼ်လုၵ်ႈလၢင်းႁၵ်ႉပေႃႈမႄႈဝႃႈၼၼ်ႉၵေႃႈ ယႃႇပေၼႅတ်ႈယုမ်ႇဝႃႈ။ ပေႃးၶဝ်ဢမ်ႇပႆႇယၢမ်ႈမီးလုၵ်ႈ ပေႃးမီးလုၵ်ႈမႃး ၸင်ႇတေႁူႉဝႃႈ တၢင်းႁၵ်ႉပေႃႈမႄႈၼႆႉ ႁၵ်ႉလုၵ်ႈလၢင်းမွၵ်ႈၵႃႈႁိုဝ် ဢၼ်ဝႃႈ။ ဢၼ်ၼႆႉ တူဝ်တႅၵ်ႈမၼ်းမိူၼ်ႁိုဝ် မိူၼ်ၶုၼ်ႁေႃၶမ်း ဢၸႃႇတသၢတ်ႈၼၼ်ႉ ဢၼ်တေဢဝ်ဢူႈမၼ်းတၢႆၼၼ်ႉ ၵွပ်ႈပိူဝ်ႈမၼ်းထွမ်ႇၵႂၢမ်းတေႇဝတၢတ်ႈ ႁဵတ်းၵေႃႉၵူၼ်းဢမ်ႇလီၼၼ်ႉ ဢသေႇဝၼႃႇၸၼၼ်ႉ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ တေႇဝတၢတ်ႈသမ်ႉဢၢင်ႈတႃႇတေႁႅမ်ဢဝ်ၽြႃးပဵၼ်ၸဝ်ႈ မၼ်းသမ်ႉတေဢွၼ်ႁူဝ်သင်ႇၶႃႇတင်းသဵင်ႈ မၼ်းၵေႃႈသမ်ႉၵႂႃႇသေႃႇသူၼ်း ၶုၼ်ႁေႃၶမ်း ၸဝ်ႈၸၢႆးဢၸႃႇတသၢတ်ႈဝႃႈ မႂ်းၵေႃႈဢဝ်ဢူႈမႂ်းတၢႆလႄႈ ၵဝ်ၵေႃႈတေဢဝ်ၽြႃးတၢႆ။ ၵေႃႈၵႂႃႇသေႃႇသူၼ်း မၼ်းၵေႃႈသမ်ႉလႆႈဢၽိၺ်ႇၺၢၼ်ႇ ပျႃးၼႂ်းႁၢင်ႈၽၢင် ၼင်ႇႁိုဝ်မၼ်းပေႃးတေယုမ်ႇယမ်တေႇဝတၢတ်ႈၼၼ်ႉ ဢဝ်မၼ်းယုမ်ႇတႄႉ ဢဝ်မၼ်းသထႃႇတေႇဝတၢတ်ႈ ၵေႃႈၼႆ ဢဝ်ပေႃႈမၼ်းၵႂႃႇၶင်ၶွၵ်ႈ ပၼ်ၵိၼ်ၶဝ်ႈၵိၼ်ၼမ်ႉ မႄႈၵေႃႈၵႂႃႇ လႄႈၵေႃႈ ႁဵတ်းၵူႈသၢမ်ၵူႈသႅၼ်ပိူင် ဢၼ်ၼၼ်ႉ ႁႂ်ႈပေႃႈမၼ်းတေယူႇလႆႈၼႆႉ ၵႂႃႇၵမ်းလႂ်ၵေႃႈ ယၢပ်ႇယၢပ်ႇလႆႈယူႇ ပေႃႈမၼ်းၵေႃႈဢမ်ႇတၢႆႁႂ်ႈပွၵ်ႈ ယင်းတိုၵ်ႉပီးမၼ်းယူႇၼႆႉ ႁဵတ်းၵႂႃႇႁဵတ်းမႃးၼႆႉၵေႃႈ မႄႈမၼ်းၼႆႉ ဢမ်ႇပၼ်သင်ဢဝ်ၶဝ်ႈၵႂႃႇ တေႃႇထိုင်ပေႃးလႆႈဢဝ်ၼမ်ႉၽိုင်ႈၼၼ်ႉ သႂ်ႇဝႆႉတီႈၶူၼ်ႁူဝ်လႄႈ မိပ်ႇဢဝ်ၼမ်ႉၽိုင်ႈတီႈၶူၼ်ႁူဝ်ပၼ်ၵိၼ် ၵေႃႈယင်းႁူႉယူႇ။ ပေႃးပဵၼ်ၼၼ်မႃးၵေႃႈ တိုၼ်းပၼ်ၶဝ်ႈၵႂႃႇၸႂ်ႉ ႁဵတ်းသင်ယင်းပႆႇတၢႆ ယင်းတိုၵ်ႉယူႇလႆႈယူႇ ၵွပ်ႈပိူဝ်ႈမၼ်းၽၢႆႇသၢင်းၸႅင်ႇ။ ၽြႃးပဵၼ်ၸဝ်ႈႁဝ်း ယင်းယူႇတီႈၼိူဝ်လွႆၵိတ်ႉၸၵုတႄႉလႄႈ မၼ်းၵေႃႈဢဝ်ယုင်ႇပိဝ်ၵႂႃႇတီႈတၢင်းၼိူဝ် ႁၼ်မိူၼ်ၼင်ႇၽြႃးယူႇဝႆႉတီႈၼၼ်ႈ မၼ်းၵေႃႈယၢင်ႈၵႂႃႇ ယၢင်ႈၵႂႃႇပႆၵႂႃႇ ၽၢႆႇသၢင်းၸႅတ်ႈ။ ၵေႃႈၼႆ ပေႃးႁၼ်ယဝ်ႉၼႆ ၵွပ်ႈပိူဝ်ႈမၼ်းႁဵတ်းတြႃးၼႆ မၼ်းတၢႆၼႆ ဢဝ်ၽႃႈမိတ်ႈထိူဝ်ပၼ်ၶႃမၼ်းလႄႈ ဢဝ်ၵိူဝ်ထုပ်ႉလႄႈ ႁဵတ်းထိုင်တၢၼ်ႇၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၵွပ်ႈပိူဝ်ႈၶၢမ်ႇဝေႇတၼႃႇ တီႈမၼ်းပဵၼ်ယူႇၼၼ်ႉၼႆၵေႃႈ ထိုင်ဝၼ်းၼိုင်ႈမႃးၼႆ လုၵ်ႈမၼ်းၵေႃႈသမ်ႉၵိူတ်ႇဝၼ်းၼၼ်ႉ ပေႃႈမၼ်းၵေႃႈသမ်ႉ ၼွၼ်းၽေးၵႂႃႇဝၼ်းၼၼ်ႉ ယၢမ်းမိူဝ်ႈလဵဝ်ၵၼ်။ ပေႃးပဵၼ်ၼၼ်မႃးၼႆၵေႃႈ မႃးသွင်ၵေႃႉ ၶဝ်မႃးပႆသႃ ၵူၺ်းၵႃႈ ႁိုဝ်ၵေႃႉဢၼ်ႁူႉလွင်ႈလုၵ်ႈမၼ်း ဢေႃႈ မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၼႆႉ ၵိူတ်ႇမႃးယဝ်ႉ ၼႆဝႃႈ။ မၼ်းၼႆႉ ၸႂ်ၼႆႉၸူမ်းၼႃႇဝႃႈ ပေႃးဝႃႈမၼ်းလႆႈယိၼ်းဝႃႈ လုၵ်ႈမၼ်းယၢမ်ႈမီးလုၵ်ႈၼေႃႈ။ ပေႃးလႆႈယိၼ်းလုၵ်ႈဝႃႈၵေႃႈ ဢလူဝ်း ပေႃႈဢၼ်ဝႃႈၼႆႉ ႁၵ်ႉလုၵ်ႈဝႆႉတၢၼ်ႇၼႆႉႁႃႉ ၼႆဝႃႈ။ ပေႃးပဵၼ်ၼၼ်ၵေႃႈ ၵႂႃႇ မၼ်းတေလႆႈၶုၵ်းၸႂ်လႆႈပေႃႈမၼ်းဝႃႈၼႆ ပေႃႈၵႂႃႇပွႆႇလူးၼႆ ၵႂႃႇပွႆႇပေႃႈၶဝ်ၼၼ်ႉၼႆ။ တၢင်းၵွင်ႉသမ်ႉ တၢင်းၵွင်ႉသမ်ႉမႃးလၢတ်ႈဝႃႈ ပဵၼ်သင် ဢေႃႈ မိူဝ်ႈလဵဝ်ၼႆႉ ပေႃႈၸဝ်ႈႁဝ်းၼွၼ်းၽေးၵႂႃႇယဝ်ႉ ၼႆဝႃႈ။ ဢဝ်မၼ်းတုမ်ႉတိူဝ်ႉဢူၵ်း တုမ်ႉတိူဝ်ႉၸႂ်ၼႃႇဝႃႈ။ ဢေႃႈ ဢၼ်ဝႃႈပေႃႈႁၵ်ႉလုၵ်ႈ ဢၼ်ဝႃႈၼႆႉ တၢၼ်ႇၼႆႉလူး ၼႆဝႃႈ။ ပေႃးပဵၼ်ၼၼ်ၼႆ မၼ်းၸင်ႇလႆႈၵႂႃႇထၢမ်မႄႈမၼ်းဝႃႈ ၼႆႉ ၵႂႃႇထၢမ်ၸိူင်ႉႁိုဝ်ၼႆ မိူဝ်ႈလုၵ်ႈၵိူတ်ႇမႃးၼႆႉ ပေႃႈပဵၼ်ၸိူင်ႉႁိုဝ်ဢႃႈ ပေႃႈၼႆႉႁၵ်ႉလုၵ်ႈႁႃႉၼႆ ၵေႃႈလၢတ်ႈဝႃႈႁၵ်ႉၼႆ ႁၵ်ႉဝႃႈႁၵ်ႉဢႃႈၼႆ။ မိူဝ်ႈမႃးတႄႇပတိသၼ်ႇထိၵူၺ်းၵေႃႈ ၼႂ်းႁေႃတင်းမူတ်းတင်းသဵင်ႈၼႆႉ လႅဝ်းဝႃႈပဵၼ်လၢပ်ႇပဵၼ်ႁွၵ်ႇၸိူဝ်းၼႆႉ ပေႃးႁိူဝ်ႈၵႂႃႇသဵင်ႈသဵင်ႈဝႃႈ ပေႃးမႃးတႄႇတၢၵ်ႈတူၺ်း ဢဝ်မေႃပဵၼ်တၢင်ႇမႃးတၢၵ်ႈတူၺ်းၼႆႉ ဢေႃႈ လုၵ်ႈၵေႃႉၼႆႉၼႆႉ မၼ်းတေဢဝ်ပေႃႈမၼ်းတၢႆ ၼႆဝႃႈ။ ဢၼ်မႃးတႄႇပတိသၼ်ႇထိၼႆႉ လုၵ်ႈၸဝ်ႈႁဝ်းၼႆႉ ပေႃးဝၼ်းၼႃႈမႃးၼႆႉ မၼ်းတေႁႅမ် တေဢဝ်ဢူႈမၼ်းတၢႆၼႆ။ ပေႃးပဵၼ်ၼၼ်ၼႆၵေႃႈ ပဵၼ်မႄႈၼႆႉ ဢေႃႈ ပေႃးပဵၼ်ၸိူင်ႉၼၼ်တႄႉ ပေႃးမၼ်းတေဢဝ်တၢႆၼႆ တႃႉဢွၵ်ႇၵႂႃႇယဝ်ႉ ဢမ်ႇလူဝ်ႇဢဝ်မၼ်းယူႇဢဝ် ၼႂ်းတွင်ႉၼႆႉ။ ပေႃႈမၼ်းႁၢမ်ႈဢႃႈ ပဵၼ်သင် ၸိုဝ်ႈၵေႃႈပဵၼ်လုၵ်ႈႁဝ်းလူးၼႆ ႁဝ်းတေသွၼ်မၼ်းႁႂ်ႈလီဝႆႉၼႆဝႃႈ ၸိုဝ်ႈၵေႃႈပဵၼ်ၼိူဝ်ႉလိူတ်ႈႁဝ်းလူးၼႆဝႃႈ ယႃႇပေႁဵတ်းၼႆဝႃႈ။ ပေႃးလႆႈဢဝ်ၵူၼ်းမႃးတူၺ်းဝႆႉဝႃႈ ၵူဝ်မႄႈမၼ်းႁဵတ်း ႁႂ်ႈမၼ်းလူႉ ၵူဝ်မႄႈမၼ်းဢဝ်မၼ်းလူႉတၢႆၼႂ်းတွင်ႉၼႃႇ။ ၵမ်းၼႆႉ ထိုင်လီၵိူတ်ႇဢွၵ်ႇမႃးၼႆႉ ၼႆႉပေႃႈမၼ်းၼႆႉပဵၼ်ႁိုဝ် ၼႆႉၵွပ်ႈပိူဝ်ႈမၼ်းသမ်ႉမီးမိုဝ်းၸဵပ်းဢႃႈ မိုဝ်းၼွင်ဢႃႈ မၼ်းဢမ်ႇၸၢင်ႈယူႇ ဢမ်ႇၸၢင်ႈသဝ်း ၵုမ်ႇၵႃႈႁႆႈႁႆႈႁွင်ႉႁွင်ႉၼၼ်ႉ။ ပေႃးပဵၼ်ၼၼ် ၵေႃႉပဵၼ်ပေႃႈၼႆႉ မႃးဢူမ်ပၼ်ဝႃႈ မိုဝ်းမၼ်းဢႃႈ ပေႃးဢူမ်ပၼ်ၼႆ မၼ်းၸင်ႇလီၼွၼ်းဝႃႈ။ ၵေႃႈၼႆ ပေႃးဢူမ်ပၼ်ၼႆၵေႃႈ လုတ်ႇၼွင်မၼ်းဝႃႈ။ ပေႃးတေဢဝ်ဢွၵ်ႇၼႆ သမ်ႉၵူဝ်လုၵ်ႈမၼ်းတိုၼ်ႇ ပေႃးလႆႈဢိုၼ်ၶဝ်ႈၵႂႃႇၼႂ်းတွင်ႉ တၢင်းႁၵ်ႉပေႃႈႁၵ်ႉလုၵ်ႈၼႃႇ ႁၵ်ႉတၢၼ်ႇၼႆႉ ၼႆဝႃႈ။ ၵေႃႈၼႆ မၼ်းၵေႃႈၵိုတ်းၽိတ်းယဝ်ႉၼႃႇ ဢမ်ႇၸၢင်ႈႁဵတ်းႁိုဝ် ပေႃႈၵေႃႈတၢႆယဝ်ႉၼႃႇ ဢဝ်ၶိုၼ်းၵေႃႈဢမ်ႇဢဝ်လႆႈဢႃႈ။ ၵေႃႈၼႆ တေႇဝတၢတ်ႈသမ်ႉၵႂႃႇ တႃႇတေဢဝ်ၽြႃးပဵၼ်ၸဝ်ႈတၢႆ တေဢဝ်ၽြႃးပဵၼ်ၸဝ်ႈလွၼ်ႇၼၼ်ႉၼႆၵေႃႈ မၼ်းၵေႃႈၶိုင်ဢဝ်မၢၵ်ႇႁိၼ်ၵိင်ႈလူင်းၼၼ်ႉၼႃႇ။ ပေႃးဢမ်ႇပၼ်တိူဝ်ႉလႃးလႃးၵေႃႈ မၼ်းတေဢမ်ႇပေႇၸႂ်မၼ်းၼႆ။ ၽြႃးပဵၼ်ၸဝ်ႈတႄႉၵေႃႈ ဝႄႈလႆႈၼင်ႇၵဝ်ႇ ဝႆႉၵႃႈ ပေႃးမၼ်းတိူဝ်ႉလႃးလႃးၵေႃႈ ပေႇၸႂ်မၼ်းယဝ်ႉၼႆ ဝူတ်ႈမၼ်းလႆႈမီးဝႆႉႁင်းၵၼ်ၼၼ်ႉ ဢဝ်မႃးတိူဝ်ႉသႂ်ႇၽႃႇတိၼ်ၼႆၵေႃႈ ၽြႃးပဵၼ်ၸဝ်ႈဝႃႈ မၼ်းၵေႃႈသမ်ႉၵိုတ်းၽိတ်းဝႃႈၼႆ။ တေႇဝတၢတ်ႈၵေႃႈ ဢေႃႈ ၵဝ်လႆႈႁဵတ်းႁႂ်ႈၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈယဝ်ႉလူးၼႆ ၵဝ်တေမိူဝ်းၵၼ်ႇတေႃးၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈတင်ႈတႄႇဝၼ်းၼၼ်ႉမႃးၼႆႉ မၼ်းႁႃဢွၵ်ႇလိူတ်ႈတိၵ်းတိၵ်းဝႃႈ တေႇဝတၢတ်ႈၵေႃႈ မၼ်းၸင်ႇလႆႈႁွင်ႉဢဝ်တပႄးမၼ်းၼႆႉ မိူဝ်းႁၢင်ႈၵေႃႈမိူဝ်းတီႈၵျွင်း ၵဝ်တေမိူဝ်းၵၼ်ႇတေႃးၽြႃးပဵၼ်ၸဝ်ႈ သမ်ႉၶိုၼ်းဝူၼ်ႉၽိတ်းၶိုၼ်းၼႃႇ သမ်ႉတေမႃးၵၼ်ႇတေႃးၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈမၼ်းမႃးလႆႈၼႆဝႃႈ တေႇဝတၢတ်ႈၼၼ်ႉၼႆဝႃႈ မၼ်းတၼ်းမႃးထိုင်ၵဝ်လႆႈၼႆဝႃႈ ၽႅၼ်ႇလိၼ်တေဢိုၼ်ဢဝ်မၼ်းဢႃႈ ဢဝ်မၼ်းၶႅၼ်းၵူဝ်ၵမ်းၼႆႉ။ ပေႃးမၼ်းမႃးဢဝ်ၽိင်ႈထုင်းမိူင်းၵလႃးၼႆႉ ပေႃးတေၶဝ်ႈဝတ်ႉလႆႈသင်ၼႆ ၶဝ်တေသုၵ်ႈၼႃႈ လၢင်ႉၶႃလၢင်ႉမိုဝ်းၵွၼ်ႇ တေမိူဝ်းႁႃၽြႃးၼႆႉ။ ပေႃးမၼ်းႁႃ ၽႃႇတိၼ်မၼ်းလူင်းၼႂ်းၽႅၼ်ႇလိၼ်ၼႆႉ ၵွၼ်ႇလိၼ်ၼႆႉ ငၢၵ်ႈဢဝ်ၼႃႇ ငၢၵ်ႈႁႂ်ႈဢဝ်မၼ်းလူင်းၵႂႃႇ။ မၼ်းၵေႃႈၶုၵ်းၸႂ်လႆႈ ၵွပ်ႈပိူဝ်ႈမၼ်းလႆႈသမထၼႃႇၼေႃႈ၊ မၼ်းႁဵတ်းပုတ်ႉထေႃး ပုတ်ႉထေႃးလႆႈ လႆႈသမထ။ မၼ်းၵေႃႈၶုၵ်းၸႂ်လႆႈ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ မႃးပၼ်သတိမၼ်း မၼ်းဢမ်ႇၸႂ်ႈပုတ်ႉထေႃးဢၼ်လဵဝ် လူဝ်ႇလႆႈၶုၵ်းၸႂ်လႆႈ ပုတ်ႉထေႃး ထမ်ႇမေႃး သင်ႇၶေႃး။ လႆႈယုမ်ႇယမ်တင်းသၢမ်ဢၼ်ၼေႃႈ။ ဢဝ်မၼ်းဢိုၼ်လူင်းၵႂႃႇတူၵ်းတႂ်ႈမႁႃႇဢဝေႇၸီႇပုၼ်ႉၼႃႇ လႆႈထူပ်းၺႃးၽြႃး။ ၵမ်းၼႆႉ သၢႆငၢႆတီႈဢၼ်တေႇဝတၢတ်ႈၼၼ်ႉ ထုၵ်ႇလိၼ်ဢိုၼ်တူၵ်းၼႃႇရၢႆးလိပ်းၼၼ်ႉၼႆၸိုင် ၶုၼ်ဢၸႃႇတသၢတ်ႈၼႆႉ ၵူဝ်ၼႃႇ။ ၸႂ်ၼႆႉ မၼ်းလီသေဢိတ်းဝႃႈ မၼ်းၸၢင်ႈလပ်းၸၢင်ႈၼွၼ်းဝႃႈ ၵွပ်ႈပိူဝ်ႈမၼ်းဢဝ်ပေႃႈမၼ်းတၢႆၼႆႉ ၸၢင်ႈလပ်းၸၢင်ႈၼွၼ်းၼႃႇ ႁွင်ႉမုင်ႈၼႃးၵေႃႈလႆႈ တေႁဵတ်းႁိုဝ်ၼႆဝႃႈ။ ၵဝ်တေၵႂႃႇႁႃၽႂ်လီၼႆၼႆဝႃႈ တေၵႂႃႇႁဵတ်းလႆႈၼႆ ႁႂ်ႈႁူဝ်ၵဝ်ၶႆႈၼႆႉ ႁႂ်ႈမၼ်းႁၢႆ။ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမၼ်း ဢၼ်ပဵၼ်ၽွင်းမိူင်းၶဝ်ၸိူဝ်းၼၼ်ႉ မီး သြႃႇႁဝ်းၵတ်ႉၶႅၼ်ႇၼၼ်ႉ ၵိူင်းတဵၵ်းထီႉၶဝ်ၼႆႉ မီးပဵၼ်လၢႆၸုမ်းၼႃႇ။ ပေႃးမိူဝ်ႈ ပေႃးမၼ်းၵႂႃႇထွမ်ႇၼႆႉ မၼ်းမီးႁဵတ်ႇမီးၽူၼ်ယၢင်ႇဝႃႈ လွင်ႈဢၼ်ၶဝ်သွၼ်ၼၼ်ႉ ၵူၼ်းႁဝ်းတၢႆၼႆႉၵေႃႈ မၼ်းမိူၼ်ၼင်ႇသုၼ်ၵႄႈၼႆႉ မၼ်းၽိတ်းၼႆဝႃႈ ပေႃးႁႅမ်လုၵ်ႉ လုၵ်ႉႁႅမ်ပေႃႈၵေႃႈလႆႈၼႆဝႃႈ ထၢတ်ႈၵေႃႈ မၼ်းပွၵ်ႈၶိုၼ်းၵႂႃႇတီႈၼႂ်းထၢတ်ႈၶိုၼ်းၵႄႈၼႆဝႃႈ ထၢတ်ႈလိၼ်ၵေႃႈ ၵႂႃႇႁႃထၢတ်ႈလိၼ်ၵႄႈ ပေႃးမၼ်းပရိသုတ်ႉမႃးႁင်းၵူၺ်းၵေႃႈ မၼ်းတိုၼ်းလႆႈႁင်းၵူၺ်းၼႆဝႃႈ မၼ်းတိုၼ်းၵႂႃႇၼိပ်ႉပၢၼ်ႇႁင်းၵူၺ်းၼႆဝႃႈ။ လွင်ႈတၢင်းသွၼ်ၶဝ်ၼႆႉ မၼ်းမီးႁဵတ်ႇမီးၽူၼ် မီးဢၵျွင်းဢၵျူဝ်း တီႈတႄႉ မၼ်းၶႂ်ႈႁႂ်ႈၸဝ်ႈသီႇဝၵ မေႃလူင်သီႇဝၵ မၼ်းၶႂ်ႈၵႂႃႇႁႃၽြႃးပဵၼ်ၸဝ်ႈ ၵူၺ်းၵႃႈ မၼ်းသမ်ႉလၢတ်ႈ ၵေႃႈၼႆ မၼ်းမီးၽႂ်ယဝ်ႉၼႃႇ။ ၵေႃႈၼႆ ၶိုၼ်းမေႃလူင်သီႇဝၵ မၼ်းၵေႃႈၸင်ႇတေထၢမ်မၼ်းၼႃႇ မေႃလူင်လူး ပဵၼ်ႁိုဝ်လႃႇ ပေႃးဢမ်ႇဝႃႈၼႆၼႆဝႃႈ။ ၵေႃႈၶွင်ၸဝ်ႈႁဝ်းဢမ်ႇထၢမ်ၼႆၵေႃႈ ၶႃႈတေၸၢင်ႈလၢတ်ႈလႃႇ။ ႁၼ်ထိုင်ၸိူင်ႉႁိုဝ်လႃႇၼႆဝႃႈ။ ၶႃႈတူၺ်းတႄႉ ၼႂ်းလေႃးၵလူင်ၼႆႉ တႃႇတေတွပ်ႇၵႄႈလိတ်ႈ ဢၼ်တီႈၸဝ်ႈႁဝ်းပဵၼ်ၼႆႉ မၼ်းဢမ်ႇမီးၽႂ်လိူဝ်သေ ပုတ်ႉထၽြႃးပဵၼ်ၸဝ်ႈၵူၺ်း။ ၶွင်ဝႃႈ ပေႃႈမၼ်းႁွင်ႉဝႃႈ ပိမ်ႇပိသႃႇရၼၼ်ႉ သမ်ႉပဵၼ်တၵႃႇလူင်ၶွင်ၽြႃးပဵၼ်ၸဝ်ႈလူး၊ မၼ်းသမ်ႉႁႅမ်တၵႃႇလူင်ပႅတ်ႈယဝ်ႉၼႃႇ ၶဝ်ဝႃႈ။ မၼ်းသမ်ႉၵႂႃႇႁဵတ်းၵေႃႉတေႇဝတၢတ်ႈလႄႈ သူင်ႇတႂ်ႈသူင်ႇၼိူဝ်ပၼ်တေႇဝတၢတ်ႈလူးၼႃႇ။ လႄႈဝႃႈ မၼ်းၵေႃႈယၢမ်ႈပၼ်ႁႅင်းတေႇဝတၢတ်ႈမႃးၼၼ်ႉၼႃႇ၊ မၼ်းသမ်ႉတေၶဝ်ႈၵႂႃႇႁႃၽြႃးပဵၼ်ၸဝ်ႈ ၶႂ်ႈဢၢႆမႃးၼၼ်ႉၼႃႇ။ မိူဝ်ႈလဵဝ်တႄႉ ၽြႃးပဵၼ်ၸဝ်ႈမႃးယူႇဝႆႉတီႈသူၼ်မၢၵ်ႇမူင်ႈၶႃႈပႄႉ။ ပေႃးၶႂ်ႈထူပ်းၼႆၵေႃႈ ၶႃႈပႄႉတေဢွၼ်မိူဝ်းၼႆ။ ၶႂ်ႈထူပ်းတီႈတႄႉၵေႃႈ မၼ်းၶႂ်ႈထူပ်းဝႆႉၼင်ႇၵဝ်ႇ။ ၸဝ်ႈသင်ႇၶႃႇၶဝ်ၼႆႉ မီးပဵၼ်ႁဵင်ဝႃႈ ယူႇၼႂ်းသူၼ်မၢၵ်ႇမူင်ႈၼႆႉ။ ပေႃးပဵၼ်ၼၼ်ၼႃႇၵေႃႈ ဢွၼ်ဢဝ်ၸႃႇတသၢတ်ႈၶဝ်ႈမိူဝ်း။ ပေႃးဝႃႈသူၼ်မၢၵ်ႇမူင်ႈၼၼ်ႉ ၸဝ်ႈသင်ႇၶႃႇၶဝ်မီးပဵၼ်ႁဵင် တၢၼ်ႇၼၼ်ႉၵေႃႈ သဵင်ဢူၼ်မေႃးဢိတ်းၼိုင်ႈၵေႃႈဢမ်ႇမီး။ ဢဝ်မၼ်းၵူဝ်ဝႃႈၵမ်းၼႆႉ ဢဝ်ၵႂႃႇမႃးၸိူင်ႉၼႆတႄႉ တေမႃးႁႅမ်ၵႂႃႇပႅတ်ႈယဝ်ႉၼႆ တေၶိုင်ပွင်ၵၢၼ်တႃႇတေၽိုၼ်ႉၵဝ်ယဝ်ႉၼႆ သီႇဝၵၼႆႉ ၼႆဝႃႈ။ သမ်ႉပႆႇယုမ်ႇပိူၼ်ႈတိူဝ်ႉၼၼ်ႉ။ သမ်ႉဝႃႈ မီးတႄႉႁႃႉၼႆၼႆႉ မၼ်းၶႂ်ႈထၢင်ႇၽိတ်းတႄႉ သီႇဝၵ မၼ်းပဵၼ်သင်ၶႃႈ ၸဝ်ႈႁဝ်းမႃးတီႈၼႆႈၵေႃႈ ပဵၼ်တီႈၼႆႈ တီႈၽြႃးပဵၼ်ၸဝ်ႈၼႆႉ ပိူၼ်ႈဢုပ်ႇဢူဝ်းမေႃးၵၼ်ဝႃႈ ယူႇႁင်းၽႂ်ႁင်းမၼ်း။ တႄႉၼႆႉ ပေႃးငႅၼ်းတူၺ်းၵႂႃႇၼႆႉ ၸဝ်ႈဢႃႇၼၼ်ႇတႃႇလႄႈ ၽြႃးပဵၼ်ၸဝ်ႈၼႆႉ ၼႃႈတႃမၼ်းၶႂ်ႈမိူၼ်ၵၼ်ဝႃႈ။ ပေႃးငႅၼ်းတူၺ်းၼႆႉ ပဵၼ်ၵေႃႉလႂ်ဢႃႈ ၽြႃးပဵၼ်ၸဝ်ႈၼႆႉ။ ဢၼ်ငဝ်းႁိူဝ်ႈၼၼ်ႉၶႃႈၼႃႇ ဢၼ်ၼၼ်ႉၼႃႇ ပဵၼ်ၽြႃးပဵၼ်ၸဝ်ႈၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၶဝ်ႈၵႂႃႇၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးတြႃးပၼ်မၼ်း။ မၼ်းၵေႃႈဢဝ်လွင်ႈတၢင်းတိတ်ႉထိၶဝ်ၼၼ်ႉၼႃႇ မႃးထၢမ်ၶိုၼ်းၼႃႇ။ ၵူၼ်းတုၸရိူၵ်ႈ ၵူၼ်းမိူၵ်ႈ ဢၼ်ဝႃႈၼၼ်ႉ ၵူၼ်းမိတ်ႉသႃႇတိတ်ႉထိ ဢၼ်ဝႃႈၼၼ်ႉ မဵဝ်းဢၼ်လီယုမ်ႇ ၶဝ်ဢမ်ႇယုမ်ႇ၊ မဵဝ်းဢၼ်ဢမ်ႇလီယုမ်ႇ ၶဝ်သမ်ႉယုမ်ႇ၊ မဵဝ်းဢၼ်ႁဵတ်းလီ ၶဝ်သမ်ႉဢမ်ႇႁဵတ်း၊ မဵဝ်းဢၼ်ႁဵတ်းမိူၵ်ႈ ၶဝ်သမ်ႉဢမ်ႇႁဵတ်း။ ဢၼ်ၸႂ်ႈသမ်ႉဝႃႈဢမ်ႇၸႂ်ႈ၊ ဢၼ်ဢမ်ႇၸႂ်ႈၼႆသမ်ႉဝႃႈၸႂ်ႈ၊ ဢၼ်မီးလွၼ်ႉမီးၵႅၼ်ႇၼႆသမ်ႉဝႃႈဢမ်ႇမီးလွၼ်ႉမီးၵႅၼ်ႇ၊ ဢၼ်မီးလွၼ်ႉမီးၵႅၼ်ႇၼႆသမ်ႉဢဝ်မႃးႁဵတ်းမီးလွၼ်ႉမီးၵႅၼ်ႇ။ ၼႆဝႃႈတႃႉၶဝ်ၼႆႉပဵၼ်ၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈႁေႃးတြႃးပၼ်ၵေႃႈ လွင်ႈတၢင်း လွင်ႈယူႇလွင်ႈသဝ်း လွင်ႈၶုၼ်ၼၼ်ႉ တေလႆႈႁပ်ႉ တေလႆႈယူႇတြႃးၼႂ်းၶုၼ်ၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆ ပေႃးလႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈယဝ်ႉၼႆၵေႃႈ ဢဝ်မၼ်းၵတ်းယဵၼ်ၵႂႃႇလႄႈ မီးဢဝ်ဝႃႈ လူမ်းႁူဝ်ၸဵပ်းႁူဝ်ၶႆႈၼႆႉ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေပႃႇဝၼႃႇ တီႈၽြႃးပဵၼ်ၸဝ်ႈ ႁႂ်ႈလႆႈတွင်းတၵႃႇၶႃႈဝႆႉဝႃႈ ၶႃႈၼႆႉပဵၼ်တၵႃႇ ၸဝ်ႈႁဝ်းပၢၼ်ၼႃႇ။ ပဵၼ်ဢုပသေႃးပၢၼ်းၼႆႉ ယုမ်ႇယမ်ၵိူဝ်းလီ ၽြႃးတြႃးသင်ႇၶႃႇ။ သင်ဝႃႈမၼ်းလႆႈၽိတ်းတိူဝ်ႉပေႃႈမၼ်းၼႆႉ မၼ်းတေလႆႈတြႃးၵမ်းလဵဝ် ပေႃးမၼ်းႁႅမ်ပေႃႈမၼ်းၵေႃႈ သတ်ႉထႃႇသၢတ်ႈၼႆႉၵေႃႈ မၼ်းလႅတ်းၼႃႇၼေႃႈ၊ ၺၢၼ်ႇပိင်ႇၺႃႇၵေႃႈၽၢႆၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈႁဵတ်းသင်လႄႈ ၶုၼ်ႁေႃၶမ်းၼႆႉ မိူဝ်ႈပူၼ်ႉမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉ မၼ်းသမ်ႉသႂ်ႇၶႅပ်းႁႂ်ႈလႄႈ သႂ်ႇၶႅပ်းတိၼ်ႁႂ်ႈလႄႈ လႄႈယူႇၸွမ်းၵွင်းမူးတီႈထၢတ်ႈတေႃႇ။ ၵွပ်ႈပိူဝ်ႈၼၼ်လႄႈ တွင်ႈဢပျတ်ႈဢၼ်သႂ်ႇၶႅပ်းတိၼ် လႄႈၼႂ်းၼႂ်းၵွင်းမူး တီႈၵွင်းမူး ၽြႃးပဵၼ်ၸဝ်ႈၵတ်ႉသပၼႆႉ ဢၼ်ၼၼ်ႉဝႃႈ မၼ်းလႆႈၶၢမ်ႇ။ ၵွပ်ႈပိူဝ်ႈၼၼ်ၼႆႉ ၵမ်ႈၼမ်ၼႂ်းမိူင်းမၢၼ်ႈပိူၼ်ႈၼၼ်ႉ ပေႃးပိူၼ်ႈတေၶဝ်ႈဝတ်ႉၶဝ်ႈဝႃးၸိူဝ်းၼႆႉ ပေႃးတေၶိုၼ်ႈထမ်ႇမယုင်ႇယႃႇၸိူဝ်းၼႆႉ ပိူၼ်ႈသႂ်ႇၶႅပ်းတိၼ်ၼၼ်ႉ ပေႃးတေၵႂႃႇၼႂ်းၵွင်းမူးတူၺ်းလူး ၼႂ်းသူၺ်ႇတၵုင်ႇ ပေႃးႁဝ်းမိူဝ်းလႄႇမိူဝ်းႁၼ်ၼႆ ႁဝ်းႁၼ် ၼႂ်းမိူင်းမၢၼ်ႈၼႆႉ တီႈၵွင်းမူးဢၼ်မီးၸိုဝ်ႈမီးသဵင် တေႃႈၼင်ႇၼႂ်းဝတ်ႉၵူၺ်းၼႆႉၵေႃႈ ၶဝ်ၶဝ်ႈမႃးၼႆႉ ၶဝ်ယင်းဢမ်ႇႁတ်းသႂ်ႇၶႅပ်းတိၼ်ၼႃႇ ၶဝ်ထွတ်ႇၼႆႉ။ ၵွပ်ႈပိူဝ်ႈလွင်ႈတၢင်းသႂ်ႇၶႅပ်းတိၼ် လဵပ်ႈၼႂ်းထၢတ်ႈတေႃႇ ၽြႃးပဵၼ်ၸဝ်ႈၵတ်ႉသပၼႆႉၼႆႉ ၶုၼ်ႁေႃၶမ်းပိမ်ႇပိသႃႇရၼႆႉ လႆႈႁပ်ႉ လႆႈၶၢမ်ႇဝူတ်ႈဢၼ်ၼၼ်ႉ။ ၼၼ်ႉၼႃႇ ဢၼ်ႁဝ်းဝႃႈၼႆႉ မၼ်းၽႃႇၺႃးၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႃႇ သတ်ႉထႃႇၼႆႉ မၼ်းမေႃလူႉငၢႆႈ၊ လုၵ်ႈလၢင်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ႁၵ်ႉပေႃႈႁၵ်ႉမႄႈၼႆႉ ယႃႇပေၼႅတ်ႈယုမ်ႇဢႃႈ၊ ပေႃးဢမ်ႇပႆႇယၢမ်ႈမီးလုၵ်ႈ၊ ပေႃးမီးလုၵ်ႈ ၸင်ႇတေႁူႉဝႃႈ ဢေႃႈ ပေႃႈမႄႈႁဝ်းႁၵ်ႉႁဝ်းမွၵ်ႈၵႃႈႁိုဝ် ဝႃႈၼၼ်။ ၵွပ်ႈပိူဝ်ႈၼၼ် ၼႆလႄႈ ၼႂ်းၸူဝ်ႈႁဝ်း ယင်းတိုၵ်ႉမီးဢသၢၵ်ႈယူႇ။ ၵွပ်ႈပိူဝ်ႈၶၢဝ်းယၢမ်းၼႆႉၵေႃႈ မၼ်းဝႆးၼႃႇလူးၼႆႉ ႁဝ်းမႃးပိုတ်ႇပၢင်တြႃးၵၼ်ၼႆႉ ၼႂ်းဝႃႇသၢမ်လိူၼ် သၢမ်ပွၵ်ႈၼႆႉ ပေႃးႁွတ်ႈထိုင်မႃး ပွၵ်ႈၵမ်းလိုၼ်းသုတ်းဢဝ်ၼႃႇ ႁွတ်ႈမႃးၼႂ်းဝၼ်းမိူဝ်ႈၼႆႉၵေႃႈ ပေႃး 10 ဝၼ်းၼၼ်ႉၼႃႇၼႆႉ။ ႁဝ်းတေလႆႈၼင်ႈ ပေႃးယဝ်ႉၼႆၵေႃႈ ႁဝ်းတေလႆႈၼင်ႈတြႃး တင်းသီႇပွၵ်ႈၵေႃႈ တေလႆႈသၢႆဝၢႆ ပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်းၼၼ်ႉၼႃႇ။ ဝႆးဢမ်ႇဝႆးၵေႃႈ တူၺ်းလူး။ မိူဝ်ႈပထမ ဢၼ်ႁဝ်းၵေႃႇသၢင်ႈ တႄႇငဝ်ႈဢွၼ်တၢင်းၼႆႉ ႁဝ်းႁဵတ်း 15 ဝၼ်းၼၼ်ႉၼေႃႈ။ ပွၵ်ႈထူၼ်ႈသွင်မႃးၼႆႉၼႆႉ မႄႈၶူဝ်းၶဝ်ၶႂ်ႈၵၢၼ်ႉ ၵူၼ်းၼင်ႈတြႃးတႄႉ ဢမ်ႇၵၢၼ်ႉ ဢလူဝ်ႇ 15 ဝၼ်းၼႆႉ ၽၢၵ်ႇလိူဝ်ၼၼ်ႉၼေႃႈ။ ထႃႈမီးၶဝ်ႈႁဵတ်းၽၵ်းၼၼ်ႉ ၵူႈဝၼ်းႁႂ်ႈမိူၼ်ၵၼ်ၼေႃႈ။ ပေႃးတေဝႃႈၶဝ်ႈ မၼ်းသဵင်ႈဢဝ်ႁႃႉ သုတ်ႇမေႇၼူးမၼ်း မၼ်းသဵင်ႈၼင်ႇၵဝ်ႇဢႃႈ မၼ်းလိူဝ်ၸႂ်ၼႃႇဝႃႈ မႃးယူႇ 15 ဝၼ်းၵေႃႈ ပွႆႇဝဵၵ်ႈပွႆႇၵၢၼ်ၼႃႇၼေႃႈ ၽၢတ်ႇႁိူၼ်းၽၢတ်ႇႁေႃပဵၼ် 15 ဝၼ်းၼေႃႈ။ ၵူၼ်းႁဵတ်းၶဝ်ႈၽၵ်း ပေႃးႁႂ်ႈၵၢၼ် မိူဝ်ႈႁဝ်းပိုတ်ႇဢွၼ်တၢင်း ၶဝ်ၸင်ႇတေယွၼ်းမႃး ဢဝ်ႁႂ်ႈ 10 ဝၼ်းၼႃႇ 10 ဝၼ်းၵေႃႈ ဢမ်ႇပႆႇၶႅမ်ႉၼေႃႈ ဢဝ်ႁႂ်ႈ 11 လႄႈ ဢၼ်လႆႈႁဵတ်းတႄႉတႄႉ မီး 9 ဝၼ်းၵူၺ်း။ ၵေႃႈႁဵတ်းၵၼ်မႃးထိုင်မိူဝ်ႈလဵဝ်ၼၼ်ႉၼႃႇ ႁဵတ်း 11 ဝၼ်းၼၼ်ႉ။ ႁဝ်းဝႃႈဝၼ်းၶဝ်ႈတႄႉၵေႃႈ ဢမ်ႇသွၼ်ႇဢႃႈ၊ ဝၼ်းဢွၵ်ႇၼႆႉၵေႃႈ ပွၵ်ႈလဵဝ်ၵၼ်ၼႃႇ လႆႈႁဵတ်းတဵမ်တဵမ်။ ဢၼ်လႆႈႁဵတ်းတဵမ်တဵမ်ၼႆႉ 9 ဝၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၶၢဝ်းယၢမ်းၼႆႉ မၼ်းဝႆးၼႃႇလူး။ လီလၢႆလႄႈ ႁဝ်းႁူႉၵႃႈႁူႉၶၼ် လွင်ႈၶၢဝ်းယၢမ်း ယႃႇပေၵူဝ် ၸဵပ်းလႄႈ တုၵ်ႉၶၼႆႉ တူၺ်းၵႂႃႇတိၵ်းတိၵ်း။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းတေပဵၼ်သႅင်လီ တေပဵၼ်ယႃႈယႃလီတႃႇႁဝ်း။ ႁဝ်းၵေႃႈသမ်ႉဢဝ်ၶိုၼ်းပွၵ်ႇၼႄပိူၼ်ႈ သွၼ်ၼႄပိူၼ်ႈ ပၼ်ႁႅင်းပိူၼ်ႈ မၼ်းလီ တူဝ်ႁဝ်းၵေႃႈလီ တူဝ်ပိူၼ်ႈၵေႃႈလီ။ ဢဝ်ဝႃႈ ယၢင်ႇၵေႃႈယဝ်ႉ ယႃႇႁဵတ်းဝႆႉမၼ်းၽိတ်း။ ဢမ်ႇၸႂ်ႈဝႃႈ မၼ်းပဵၼ်တြႃးၵူၼ်းထဝ်ႈ၊ ဢမ်ႇၸႂ်ႈထဝ်ႈမႃးၵေႃႈႁဵတ်း ဢမ်ႇၸႂ်ႈ၊ ပႂ်ႉထၢင်ႇဢိတ်းမႃးၵေႃႈႁဵတ်းၵေႃႈ ဢမ်ႇၸႂ်ႈ။ မၼ်းတိုၼ်းလူဝ်ႇလႆႈႁဵတ်းဢႃႈ၊ ဢမ်ႇႁဵတ်းဢမ်ႇလႆႈ။ ဢႃႇႁႃႇရ တၢင်းသူပ်းလႄႈ တၢင်းတူဝ်ၼႆႉ ႁဝ်းႁဵတ်းလဵင်ႉၵူႈဝၼ်း။ ၵူၺ်းၵႃႈ ဢႃႇႁႃႇရ တၢင်းၸႂ်မၼ်းၼႆႉ ႁဝ်းဢမ်ႇပေႃးသူလႆႈလဵင်ႉ။ ၵွပ်ႈပိူဝ်ႈၼၼ် ဢၼ်ၵၢၼ်ႁဵတ်းၵၢၼ်တြႃးၼႆႉၼႆႉၵေႃႈ မၼ်းပဵၼ်ၵၢၼ်ဢႃႇႁႃႇရ တၢင်းၸႂ် တေလႆႈလဵင်ႉပၼ်မၼ်း။ ပေႃးမၼ်းၸႂ်ပျေႃႇ ၸႂ်လီ ၸႂ်မူၼ်ႈၼႆႉ ႁဵတ်းသင်ၵေႃႈ မၼ်းလီမူတ်းၼၼ်ႉၼႃႇ။ ပေႃးၸႂ်တူၵ်းၵေႃႈ ႁဵတ်းသင်ၵေႃႈ မၼ်းဢမ်ႇလီဢႃႈ။ ထုၵ်ႇတီႈလႆႈၵေႃႈ ဢမ်ႇလႆႈ၊ ထုၵ်ႇတီႈလႆႈ ႁၢမ်ႈသုမ်း၊ ထုၵ်ႇတီႈလီသမ်ႉၸႃႉ မၼ်းပဵၼ်ၸိူင်ႉၼၼ်ပႅတ်ႈ မၼ်းမီးတီႈၸႂ်လူး။ ပေႃးၸႂ်ႁဝ်းမၼ်ႈၶႅင် ၸႂ်ႁဝ်းၵႅၼ်ႇၶႅင် ပေႃးၸႂ်ႁဝ်းဢိမ်ႇၼႆၸိုင် ႁဵတ်းဢၼ်လႂ်ၵေႃႈ မၼ်းမိူၼ်ၸႂ်မူတ်းမူတ်း မၼ်းမီးတီႈၸႂ်လူး။ ပေႃးၸႂ်တူၵ်းၵေႃႈယဝ်ႉဢႃႈ၊ ၵူၼ်းႁဝ်းၼႆႉ ပေႃးၸႂ်တူၵ်းၵေႃႈတၢႆဝႆးဢႃႈ၊ ၸႂ်တူၵ်းၵေႃႈသုမ်းဝႆးဢႃႈ၊ လူႉဝႆးဢႃႈ။ ပေႃးၸႂ်ဢမ်ႇတူၵ်းၼႆ တၢၼ်ႇတေတၢႆၵေႃႈ မၼ်းဢမ်ႇတၢႆ၊ တၢၼ်ႇတေၸဵဝ်းတၢႆၵေႃႈ ၼၢၼ်းတၢႆ၊ တၢၼ်ႇတေဢသၢၵ်ႈပွတ်းၵေႃႈ ဢသၢၵ်ႈယၢဝ်း၊ တၢၼ်ႇတေသုမ်းၼမ်ၵေႃႈ သုမ်းၵႄႇ၊ တၢၼ်ႇတေသုမ်းၵႄႇၵေႃႈ ဢမ်ႇသုမ်း၊ တၢၼ်ႇတေမျၢတ်ႈၵႄႇၵေႃႈ မျၢတ်ႈၼမ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ၊ ၸႂ်ၼႆႉ ဢယေးယႂ်ႇလမ်ႇလွင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ထမ်းၸႂ်ၼႆႉၵေႃႈ ႁႂ်ႈပေႃးႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ သိမ်း ယၢပ်ႇ ပဵၼ် လူႉ။ ထမ်းၸႂ်ႁူႉႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ သိမ်း ယၢပ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။